ၽြႃးပဵၼ်ၸဝ်ႈဝႃႈ ၼႂ်းလေႃးၵၼႆႉ တူဝ်ၸဝ်ႈၵဝ်ႇ ႁၵ်ႉၸဝ်ႈၵဝ်ႇလိူဝ်ပိူၼ်ႈ။ ႁၵ်ႉၽႂ်လိူဝ်ပိူၼ်ႈ၊ ႁၵ်ႉၸဝ်ႈၵဝ်ႇလိူဝ်ပိူၼ်ႈ။ ႁဝ်းဢမ်ႇတူၺ်းၵႆ တူၺ်းဢဝ်ယေႃးၵီႇၶဝ်ၵေႃႈႁူႉ။ ယေႃးၵီႇၶဝ် မိူဝ်ႈတႄႇၸႃႉမႃးၶဝ်ႈပၢင်တြႃးၼႆႉ ဢူဝ်း မီးၽႅၼ်ႇသိုဝ်ႇ မဵဝ်းၼၼ်ႉလႄႈ မႃးသိုဝ်ႇႁဵၼ်းၼင်ႈၼႂ်းၵမ်ႇမတၢၼ်း ၸဵပ်းၸႂ်လူင်ၼႆၼႆႉ ထိုင်ၶိုၼ်ႈမႃးၵမ်း ဢဝ်မႃးဢၼ်ၼႃလိူဝ်ၼၼ်ႉၼႆႉ ဢဝ်မႃးသိုဝ်ႇတီႈတႂ်ႈၼင်ႈတႄႉ။ ယဝ်ႉၵေႃႈၼႆႉ ပီႈၼွင်ႉၶဝ် တႃႈၶီႈလဵၵ်းသမ်ႉဝႃႈ ဢူဝ်း မႄႈတၵႃႇၶဝ် ပေႃႈတၵႃႇၶဝ်တႄႉ ဢမ်ႇမိူၼ်ၸိူင်ႉၸဝ်ႈၶဝ်လႄႈ ပေႃးၼင်ႈၶၢႆႇၵုၼ်ႇၼင်ႈပလႃးၼႆႉ ႁူဝ်ၶဝ်ႇႁဝ်း ပေႃးၽၢႆႇထီႉၽၢႆႇသမ်ႉယုၵ်ႉ ၽၢႆႇထီႉၽၢႆႇသမ်ႉယုၵ်ႉ မၼ်းယၢပ်ႇဢိူဝ်ႈၼႆ ထႅင်ႈၵမ်းမႃးၵဵၼ်ၵဵၼ်ဢဝ်ၶိုၼ်းႁူဝ်မႃးသီတႄႉ သွင်ၸႂ် ယဝ်ႉၵေႃႈၼႆႉမႃး ပေႃးမႃးတဝ်ႉၽၢႆႇၼႆႉ ၽၢႆႇၼႆႉ မၼ်းတိုဝ်ႉၽၢၵ်ႇ ၽသ်သ ပိတ်ႉၸယ ဝေႇတၼႃႇၼႆႉ သမ်ႉၸဵပ်း ၽၢႆႇၼႆႉၵေႃႈ ပႆႇသႂ်ႇလူင်ၼႆႉ ထိုင်ၶိုၼ်ႈမႃးထႅင်ႈၵမ်း ၵဵၼ်လူင်ၶိုၼ်ႈမႃးထႅင်ႈ မႃးသီႇသႂ်ႇဝႆႉ ႁူဝ်ၶဝ်ႇပေႃးယုၵ်ႉၶႄႈၼႆဝႆႉၼႆလူး။ ၸဝ်ႈၵေႃႈတူၺ်းဢႃႈ ပေႃးဝႃႈပၢင်တြႃးမိူဝ်ႈတႄႇသၢင်ႈၼႆႉ တီႈၼင်ႈယေႃးၵီႇၶဝ်ၼႆႉ မၼ်းသၢင်ႈလၢင်းမၼ်းၸိုၼ်ႈသႂ်လီၼႃႇ။ ယဝ်ႉ ပေႃးဝႃႈပၢင်တြႃးမွၵ်ႈ 4-5 ဝၼ်းတႄႉ တဝ်ႈယႃႈယၢင်ႇႁူႉ ၵႃႈၼႆႉသမ်ႉတဝ်ႈၼမ်ႉႁူႉ ၵႃႈၼႆႉၽႅၼ်ႇၸဵတ်းၼမ်ႉႁူႉ ၶဵၼ်းႁူဝ်ႁူႉ ၵွင်မၼ်းပဵၼ်ၵွင် ပဵၼ်ၵွင်လႄႈဝႃႈ ဢမ်ႇၸႂ်ႈ။ မိူၼ်ၸိူင်ႉၵွင်ၶူဝ်း ပီႈၼွင်ႉတႃႈၶီႈလဵၵ်းၶဝ် ၶူဝ်းၶွင်တီႈၶၢႆၼၼ်ႉၼႃႇၼေႃႈ။ ပေႃးၼႆ တၢင်းၶေႃႈၵႂၢမ်းၽြႃးပဵၼ်ၸဝ်ႈဝႃႈ တူဝ်ၸဝ်ႈၵဝ်ႇ ႁၵ်ႉၸဝ်ႈၵဝ်ႇလိူဝ်ပိူၼ်ႈၼႆ ၸွင်ႇလႆႈပဵၼ်မႅၼ်ႈၼႃႇ။ မႅၼ်ႈၼႃႇ။ ယွၼ်ႉပိူဝ်ႈသင် ၵူဝ်ၸဵပ်း ယွၼ်ႉပိူဝ်ႈသင် ၵူဝ်မၼ်းၶတ်းလႄႈ ဢဝ်မႃးသီႇဝႆႉၼႃႇ ၼေႃႈ။ ၽြႃးပဵၼ်ၸဝ်ႈဝႃႈ တူဝ်ၸဝ်ႈၵဝ်ႇ ႁၵ်ႉၸဝ်ႈၵဝ်ႇလိူဝ်ပိူၼ်ႈ။ ၵူၺ်းၵႃႈ ၸဝ်ႈတေၶိုၼ်းထၢမ်ႁႂ်ႈပီႈၼွင်ႉတႃႈၶီႈလဵၵ်း ဢၼ်ႁဝ်းၵႂႃႇလၢတ်ႈတေႃႇၵူၼ်းတၢင်ႇၵေႃႉၼၼ်ႉ မိူဝ်ႈႁဝ်းပဵၼ်မၢဝ်ႇပဵၼ်သၢဝ်ၼၼ်ႉ ႁဝ်းသမ်ႉဝႃႈ ႁဝ်းႁၵ်ႉၶဝ် ႁိုဝ် ႁဝ်းႁၵ်ႉႁဝ်း ႁိုဝ်ၶဝ်ႁႃႉ။ ဝႃႈႁိုဝ် ႁၵ်ႉၶဝ်လိူဝ်ႁဝ်း ဢမ်ႇၸႂ်ႈႁႃႉ။ သမ်ႉဝႃႈၸိူင်ႉႁိုဝ်ၼႆ ႁဝ်းႁၵ်ႉသူၼႆႉ ၸဵမ်မိူဝ်ႈမိူင်းဝႃႉပႆႇတႄႇ ၸဵမ်မိူဝ်ႈမိူင်းၶႄႇပႆႇပေႃႇဝႃႈ ၸင်ႇဝႃႈဝႃႈ ၵႂၢမ်းပၢၼ်ၵဝ်ႇၶဝ်ဝႃႈၼႃႇၼေႃႈ။ ႁဝ်းႁၵ်ႉသူၼႆႉ ၸဵမ်မိူဝ်ႈမိူင်းဝႃႉၵေႃႈပႆႇတႄႇ ၸဵမ်မိူဝ်ႈမိူင်းၶႄႇၵေႃႈပႆႇပေႃႇ ၸဵမ်မိူဝ်ႈႁူဝ်ၼေႃႇၸဝ်ႈသီႇပေႃႉပႆႇတင်ႈ ႁႂ်ႈတီႈမိူဝ်ႈၶုၼ်ႁေႃၶမ်းသီႇပေႃႉပႆႇၵိူတ်ႇၼႆၼႃႇဝႃႈၼေႃႈ။ ပီႈၸဝ်ႈႁၵ်ႉသူၼႆႉ ၸဵမ်မိူဝ်ႈမိူင်းဝႃႉပႆႇတႄႇ ၸဵမ်မိူဝ်ႈမိူင်းၶႄႇပႆႇပေႃႇ ၸဵမ်မိူဝ်ႈႁူဝ်ၼေႃႇၸဝ်ႈသီႇပေႃႉပႆႇတင်ႈ ၼႆၼႃႇ။ ၸၢႆးၶိူဝ်းသုင်ၵေႃႈ ဝူၼ်ႉဝႃႈၸိူင်ႉၼႆလူးၼေႃႈ။ ပီႈၸဝ်ႈႁၵ်ႉသူၼႆႉ ၸဵမ်မိူဝ်ႈမိူင်းဝႃႉပႆႇတႄႇ ၸဵမ်မိူဝ်ႈမိူင်းၶႄႇပႆႇပေႃႇ ၸဵမ်မိူဝ်ႈႁူဝ်ၼေႃႇၸဝ်ႈသီႇပေႃႉပႆႇတင်ႈ ၸၢႆးပီႈၵႅမ်ႇဢၢင်ႈမႃးထၢမ် သမ်ႉမူႇလီလဵၵ်ႉဢေႇ ၸွင်ႇတေၽွမ်ႉၸွမ်းႁဝ်းၼႆ။ ပေႃးၼႆ တၢင်းဢၼ်ႁဝ်းၵႂႃႇဝႃႈ တၢင်းၽြႃးပဵၼ်ၸဝ်ႈဝႃႈ တူဝ်ၸဝ်ႈၵဝ်ႇ ႁၵ်ႉၸဝ်ႈၵဝ်ႇလိူဝ်ပိူၼ်ႈၼႆ တၢင်းဢၼ်ႁဝ်းၵႂႃႇဝႃႈ ႁဝ်းႁၵ်ႉသူလိူဝ်ႁဝ်း ဢၼ်ဝႃႈ တၢင်းၶေႃႈၵႂၢမ်းၽြႃးပဵၼ်ၸဝ်ႈ တေႃႇသၢၼ်ၶတ်းၵၼ်ၼႃႇ။ ဢေႃႈ ႁူဝ်ၶေႃႈတြႃးဝႃႈႁိုဝ်ၵေႃႈ ၸွင်ႇတေၽွမ်ႉၸွမ်းႁဝ်းၼႆႉ ႁၵ်ႉမၼ်းၼႃႇၵေႃႈ တေႃႈလႆႈယၢၼ် ဝႃႈၵေႃႈ ႁၵ်ႉမၼ်းၼႃႇၵေႃႈ တေႃႈလႆႈယၢၼ် မိူဝ်ႈပႆႇယၢၼ်ၼႆႉ ႁႂ်ႈမေႃၸႂ်ႉ မိူဝ်ႈပႆႇယၢၼ်ၼႆႉ ႁႂ်ႈမေႃၸႂ်ႉ။ မၢႆၼိုင်ႈ တႃႁဝ်း ၸွင်ႇႁဝ်းႁၵ်ႉႁႃႉ၊ ၸွင်ႇၶႂ်ႈတႃမွတ်ႇႁႃႉ၊ ၸိူင်ႉတၵ်ႉသဵင်ၶႂ်ႈမွတ်ႇႁႃႉ တေႃႈဝႃႈ၊ ၸွင်ႇၶႂ်ႈတႃမွတ်ႇ၊ ဢမ်ႇၶႂ်ႈတႃမွတ်ႇ။ ၵေႃႈၼႆ တႃႁဝ်းၼႆႉ ႁဝ်းႁၵ်ႉမၼ်းၼႃႇ ယေႃးၵီႇၶဝ် တႃႁဝ်းၼႆႉ ႁဝ်းႁၵ်ႉမၼ်း ႁဝ်းလုမ်းလႃးတူၺ်းထိုင်မၼ်းတႃႇသေႇ။ မၢင်ၸိူဝ်းၼႆႉ ၵိူတ်ႇပဵၼ်မႃး ၵိူတ်ႇမႃး ၵိူတ်ႇပဵၼ်ၵူၼ်းမႃးယဝ်ႉၼႆ ၶူၼ်တႃၼႆႉ မၼ်းပေႃးၼမ် မၼ်းပေႃးလမ်လီ သမ်ႉၶိုၼ်းၵႂႃႇမီးထႃပႅတ်ႈသဵင်ႈသဵင်ႈ ၶိုၼ်းမီးသပ်းဢဝ်ၼႆ မီးဢႃႈ မီးဢႃႈ ၶိုၼ်းမီးသပ်းဢဝ်ႁႂ်ႈၼႆ တီႈတႄႉမၼ်း ၶူၼ်တႃၼႆႉ မၼ်းၶႂ်ႈမီးလႄႈ မၼ်းမီး ဢမ်ႇၸႂ်ႈ ယေႃးၵီႇၶဝ် မၼ်းပဵၼ်သၽႃႇဝ မၼ်းပဵၼ်ထမ်ႇမတႃႇ မၼ်းၸိူင်ႉႁိုဝ်ၼႆ ပေႃးဝႃႈ ႁဝ်းမီးၶူၼ်တႃၼႆႉၼႆ ပေႃးမုၼ်လုၵ်ႉတၢင်းၼိူဝ်မႃးၼႆ မၼ်းတေမႃးပၢၼ်ႉၶူၼ်တႃႁဝ်းၼႆႉ။ ပေႃးမၼ်းလွတ်ႈတီႈၶူၼ်တႃ မၼ်းတေမႃးပၢၼ်ႇတီႈမွႆတႃၼႆႉ တေႃႇတေႃႇမၼ်းဢမ်ႇၶဝ်ႈတႃၼႆႉ ဢလူဝ်ႇလူဝ်ႇ မၼ်းတိုၼ်းပဵၼ်သၽႃႇဝမၼ်းမႃးၵမ်းလဵဝ်။ ၵေႃႈၼႆ ပေႃးၵႂႃႇထႃပႅတ်ႈသဵင်ႈသဵင်ႈၼႆ ပေႃးၼႆၵေႃႈ ပေႃးလုၵ်ႉတၢင်းၼိူဝ်လူင်းမႃး ၽႅဝ်မႃးၵႃႈၼႆႉၵမ်းလဵဝ်လူး ၶဝ်ႈတႃႁဝ်းငၢႆႈဢႃႈ ၶဝ်ႈတႃႁဝ်းငၢႆႈဢႃႈ ၶဝ်ႈတႃႁဝ်းငၢႆႈ။ မႄႈဢွၵ်ႇၶဝ်ၵမ်ႈၽွင်ႈၼၼ်ႉၼႃႇ ၶူၼ်တႃၼႆႉ ပေႃးလမ်လီၼႆႉ ၶဝ်ၵေႃႈထႃပႅတ်ႈလႄႈ ၶိုၼ်းမႄးသပ်းၼႆႉ ဢူဝ်း သမ်ႉပေႃးၵူင်ႇလူင်းဝႆႉ မိူၼ်ၸိူင်ႉလိူၼ်လွင်ႈၼႆ ႁၢင်ႈလီၼႃႇ ၼေႃႈ။ ပေႃးယူႇတၢင်းၶၢင်ႈ ပေႃးယူႇတၢင်းၼႃႈမၼ်းတူၺ်းလႄႈ ႁၢင်ႈလီတႄႉတႄႉ သမ်ႉပေႃးလမ်လူင်းဝႆႉ။ ယဝ်ႉ ပေႃးယူႇတၢင်းၶၢင်ႈတူၺ်း မိူၼ်ႁိုဝ်ၼႆ မိူၼ်ၸိူင်ႉတႃၼွၼ်း ဢိမ်ႇတႃတူၺ်း ဢိုဝ်ႉ လိုဝ်ႈဝႆႉ ၶွင်တုမ်ႇဢုမ်ႇဢုမ်ႇဝႆႉလူး။ ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ တုမ်ႇဢုမ်ႇဢုမ်ႇဝႆႉ။ ယဝ်ႉ ၵမ်းၼႆႉ တီႈလူဝ်ႇသႂ်ႇ တီႈလူဝ်ႇမီး ႁဝ်းသမ်ႉၵႂႃႇဢဝ်ပႅတ်ႈ၊ တီႈဢမ်ႇလူဝ်ႇသႂ်ႇ သမ်ႉၵႂႃႇသႂ်ႇထႅင်ႈ။ တီႈၼႆႈ သမ်ႉမႃးဢဝ်ပႅတ်ႈ သမ်ႉမႃးသႂ်ႇၵႃႈၼႆႈ ယၢဝ်းယၢဝ်း။ လၢၼ်ယိင်းၸဝ်ႈၵေႃႈ မၼ်းဝၢင်း တၢင်းၸဝ်ႈၶဝ်တႄႉ ပိူၼ်ႈႁွင်ႉၼႃႉသၢင်းၼႆ၊ တၢင်းၼႆႉ ပိူၼ်ႈႁွင်ႉဝႃႈႁိုဝ်ၵေႃႈ ဢမ်ႇႁူႉၼႃႇၼေႃႈ။ မၼ်းဝႃႈ ၼႃႉသၢင်းၼႆ၊ တၢင်းၼႆႉ ပိူၼ်ႈႁွင်ႉတူႇပီႇၼႆ ဝႃႈတၢင်းႁဝ်းတႄႉဝႃႈ ၼႃႉသၢင်းၼႆ။ ၼႃႉသၢင်း မိူဝ်ႈၼႆႉ ယိင်းၵႂႃႇပၢင်ၶႅၵ်ႇၼႆႉ ၵၢင်းယိင်းၵူၼ်ႈၼႆႉ ၵၢင်းၵူၼ်ႈၼႆႉ မၼ်းၸဝ်ႈ ၵႃႈၼႆႉ ၸဝ်ႈသမ်ႉဝႃႈၸိူင်ႉႁိုဝ်ၼႆ ၸဝ်ႈဝႃႈ ႁဵတ်းသင် ပိူၼ်ႈလဵင်ႉၶဝ်ႈလီၽၵ်းဝၢၼ်ၼႆႉ ယိင်းလႆႈယမ်ႉၼႃႇ ဢႃႇလႃႇလႄႈ ၵၢင်းၵူၼ်ႈႁႃႉ ၸဝ်ႈထၢမ်ၸိူင်ႉၼႆၵႂႃႇ။ ဢမ်ႇၸႂ်ႈၼႆဝႃႈ ယိင်းသႂ်ႇမွႆတႃတူႉၼႃႇ ၵူဝ်တူၵ်းလႆႈႁႅၼ်းၼႆ။ ၸႂ်ႈဢမ်ႇၸႂ်ႈတႄႉၵေႃႈ ဢမ်ႇႁူႉၼႃႇ မၼ်းလၢတ်ႈႁႂ်ႈႁဝ်းႁူႉၵေႃႈ ၸဝ်ႈၶွမ်ႇယမ်သႂ်ႇလူးၼေႃႈ ယွင်ႈၵီႈယွင်ႈၶဝ်။ ၵေႃႈၼႆ မၢင်ၸိူဝ်းသမ်ႉႁဵတ်းႁိုဝ်လႃႇ ၼင်ႇတႃတေႁၢင်ႈလီ သမ်ႉၼွၼ်းလိုၵ်ႉၼႃႇ၊ ပေႃးၼွၼ်းလိုၵ်ႉၼႆ တႃၼႆႉ သမ်ႉလွၵ်း သမ်ႉၵမ်ႇၼႆ သမ်ႉၶိုၼ်းဢဝ်ဢၼ်သွင်ဢွၵ်ႇမႃးယွၼ်း၊ သမ်ႉၶိုၼ်းဢဝ်ၽွင်ၶမ်ႈမႃး ပႄႉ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 ႁႂ်ႈၼႆ။ မၢင်ၸိူဝ်း ၶူၼ်တႃၼႆႉ မွႆတႃၼႆႉ မၼ်းပေႃးလမ်လီမႃးယွမ်း ဢဝ်မႃးပဵၼ်တၢင်းၼႆႉ မိူၼ်မၢၵ်ႇတႃသင် မိူၼ်ၼင်ႇမၢၵ်ႇတႃၽီယၵ်ႉဝႆႉၼႃႇ။ ဢၼ်လုမ်းလႃးႁၢင်ႈၶိူင်ႈတႃႁဝ်းတၢၼ်ႇၼႆႉၼႆႉ ယွၼ်ႉပိူဝ်ႈသင်လႄႈႁဝ်းလုမ်းလႃး၊ ယွၼ်ႉပိူဝ်ႈသင်လႄႈႁၢင်ႈၶိူင်ႈၼႆႉ ယွၼ်ႉပိူဝ်ႈႁဝ်းႁၵ်ႉမၼ်းဢေႃႈ။ ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ ၵူၺ်းၵႃႈ ႁဝ်းလုမ်းလႃးမၼ်း ႁဝ်းႁၢင်ႈၶိူင်ႈမၼ်း ႁဝ်းႁဵတ်းပၼ်မၼ်းတၢၼ်ႇၼၼ်ႉၵေႃႈ ပေႃးဝႃႈဢႃႇယုႁဝ်းယႂ်ႇမႃးယဝ်ႉၼႆ တႃႁဝ်းၼႆႉ ၸွင်ႇဝၼ်းဝဝ်းမႃး၊ ၸွင်ႇဝၼ်းမူဝ်းမႃး၊ မူဝ်းမႃးဢေႃႈ။ တႄႇဝႃႈ တႃႁဝ်းၼႆႉ ႁဝ်းႁၵ်ႉမၼ်း ႁဝ်းလုမ်းလႃးမၼ်း ႁဝ်းတူၺ်းထိုင်မၼ်းတၢၼ်ႇၼၼ်ႉၵေႃႈ မၼ်းတေယၢၼ်ႁဝ်းၵႂႃႇတိၵ်းတိၵ်း။ ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ မိူဝ်ႈပႆႇယၢၼ်ၼႆႉ ႁႂ်ႈမေႃၸႂ်ႉ ဝႃႈၵေႃႈ မိူဝ်ႈပႆႇယၢၼ်ၼႆႉ ႁႂ်ႈမေႃၸႂ်ႉ။ မိူဝ်ႈတႃႁဝ်းပႆႇဝဝ်း မိူဝ်ႈတႃႁဝ်းပႆႇမူဝ်း မိူဝ်ႈတႃႁဝ်းပႆႇမွတ်ႇၼၼ်ႉ ႁႂ်ႈဢွၼ်ၵၼ်မေႃၸႂ်ႉၼႆႉ ဢွၼ်ၵၼ်ႁွမ်မိုဝ်းသေ ဝႃႈၸွမ်းၸဝ်ႈႁဝ်း။ သွင်ၶွၼ်တႃႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇတူၺ်းထမ်ႇမ သွင်ၶွၼ်တႃႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇတူၺ်းထမ်ႇမ။ တႃႁဝ်းၼႆႉ ၼင်ႇမၼ်းတေမီးၽွၼ်းလီ ၼင်ႇမၼ်းတေမီးၵႃႈၶၼ်ၼၼ်ႉ ႁဝ်းတေလႆႈတူၺ်းသင်ၵေႃႈ တေလႆႈတူၺ်းထမ်ႇမ ပွင်ႇဝႃႈ တေလႆႈတူၺ်းတြႃးၼႆ။ ၵူၺ်းၵႃႈ တူၺ်းတြႃးၼႆႉ သမ်ႉတေမီးသွင်မဵဝ်း၊ တူၺ်းတြႃးၼွၵ်ႈတူဝ်လႄႈ တူၺ်းတြႃးၼႂ်းတူဝ်။ တြႃးၼႂ်းတူဝ်ၼႆႉ ဢဝ်တႃတူၺ်း ၸွင်ႇသမ်ႉတေႁၼ်ၼႃႇ၊ ဢမ်ႇႁၼ်။ ဢၼ်ၼၼ်ႉ သမ်ႉတေလႆႈဢဝ်ၺၢၼ်ႇတူၺ်း။ ဢၼ်ၸဝ်ႈဝႃႈ တေလႆႈတူၺ်းတြႃးၼႆႉ တေလႆႈလူပလိၵ်ႈတြႃး၊ တေလႆႈလူလိၵ်ႈလူလၢႆး၊ တေလႆႈလူၶေႃႈၵႂၢမ်းသင်ႇသွၼ် ဢၼ်တေပၼ်ၽွၼ်းလီ ပုၼ်ႈတႃႇၸၢတ်ႈပၢၼ်ၸဝ်ႈ ၸဝ်ႈၵဝ်ႇၼႆ။ ပေႃးႁဵတ်းၸိူင်ႉၼၼ်တႄႉၵေႃႈ တႃႁဝ်းၼႆႉ မၼ်းမီးၵႃႈၶၼ်ၼေႃႈ၊ တႃႁဝ်းၼႆႉ မၼ်းမီးၽွၼ်းလီယဝ်ႉ။ ၸွင်ႇပွင်ႇၸႂ်။ မၢႆၼိုင်ႈ တႃႁဝ်း၊ မၢႆသွင် ႁူႁဝ်း။ ပေႃးႁူပိတ်းၼႆ ၸွင်ႇႁၢင်ႈလီဢႃႈ။ ဢမ်ႇႁၢင်ႈလီ။ ႁူၼႆႉ ၽၢႆႇၼႆႉၵေႃႈမီး ပိတ်း ပိတ်းၽၢႆႇၵေႃႈ ဢမ်ႇႁၢင်ႈလီ၊ ပိတ်းတင်းသွင်ၽၢႆႇၵေႃႈ ဢမ်ႇႁၢင်ႈလီ။ ပေႃးမိူၼ်ၸိူင်ႉယေႃးၵီႇၶဝ် ပိတ်းတႄႉ မၼ်းၼင်ႇၶႅၼ်းၼိတ်ႉၼၼ်ႉလႃႈၼေႃႈ၊ မၼ်းမီးၶူၼ်ႁူဝ်ႁူဝ်။ ပေႃးမိူၼ်ၸိူင်ႉၸဝ်ႈၵေႃးတႃႉ ပိတ်းတႄႉ မၼ်းလီတူၺ်းဢိတ်းၼႆၼေႃႈ၊ ၶွင်မၼ်းမီးဢၼ်တွမ်မၼ်း မၼ်းမီးဢၼ်ႁူဝ်မၼ်း။ ၵမ်းၼႆႉ ႁူႁဝ်းၵေႃႈ ႁဝ်းႁၵ်ႉမၼ်းၼႃႇ ယေႃးၵီႇၶဝ်။ ယွၼ်ႉပိူဝ်ႈႁဝ်းႁၵ်ႉမၼ်း တေဝႃႈ ၶၢမ်ႇၵႂႃႇၸဵပ်းႁေ ၸီႉႁေ မႃးသႂ်ႇပီႇႁူ တွင်ႇႁူ ႁူ သွႆႈႁူ ၵႅၼ်ႁူၼႆႉ မီးသီႇမဵဝ်း။ မီးလၢႆမဵဝ်း။ ပီႇႁူ တွင်ႇႁူ သွႆႈႁူ ၵႅၼ်ႁူ မီးသီႇမဵဝ်း။ ပီႇႁူ ဢၼ်ဝႃႈၼႆႉၼႆႉ မိူဝ်ႈပၢၼ်ပေႃႈထဝ်ႈမႄႈထဝ်ႈၶဝ်ၼၼ်ႉၼႆႉ ၵႅတ်းၶမ်းပပ်ႉၼႆႉ ႁဵတ်းၵဵၼ် ႁဵတ်းၵဵၼ်ၼႆႉ ပဵၼ်ၵူင်ႁႂ်ႈသေႇသႂ်ႇမႄႈၼၼ်ႉၼႆႉ မီးဢမ်ႇၸႂ်ႈ။ ဢၼ်ၼၼ်ႉ ယွၼ်ႉပိူဝ်ႈမၼ်းမိူၼ်ပီႇဢၼ်တိုင်ႈဝႆႉၼႆႉ ပိူၼ်ႈႁွင်ႉဝႃႈ ပီႇႁူၼႆဝႃႈ ယွၼ်ႉၼၼ် ပိူၼ်ႈႁွင်ႉဝႃႈ ပီႇႁူၼေႃႈ။ ၵေႃႈၼႆသမ်ႉ ဢၼ်ပဵၼ်မၢၵ်ႇဢွၼ်ႇႁႂ်ႈယွႆႉ တွင်ႇတွတ်ႇ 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 ဢၼ်ၼၼ်ႉသမ်ႉ ပိူၼ်ႈႁွင်ႉဝႃႈ တွင်ႇႁူၼႆဝႃႈ။ ၵေႃႈၼႆ ၵႃႈပၢၼ် ၼွင်ႉယိင်းၶဝ် မိူဝ်ႈလဵဝ်ၶိုၼ်းၼႃႇၼေႃႈ တူင်ႇလူင်း ပေႃးတွင်ႇလႆႈႁွႆႈ တူင်ႇတူဝ်ႈ တူင်ႇတူဝ်ႈတႄႉၼၼ်ႉၼေႃႈ။ ၸဝ်ႈဝႃႈ ဢလူဝ်း ပူၼ်ႉဝၼ်းၼႆႉ တေတုၵ်ႉၶယူႇၼႆ ၶဝ်ဝႃႈ ပိူၼ်ႈပူတ်းထု ပူတ်း ၶဝ်ဝႃႈ ၸဝ်ႈ ပေႃးႁဝ်းၼွၼ်းၼႆၵေႃႈ ပိူၼ်ႈပူတ်းဝႆႉၵေႃႈ ၸဝ်ႈႁဝ်းၵေႃႈၼႆ ၶဝ်ဝႃႈ ၸဝ်ႈႁဝ်းၵေႃႈ ႁဝ်းဢမ်ႇယၢမ်ႈသႂ်ႇလႄႈ ဢမ်ႇႁူႉၼေႃႈ။ ၼၼ်ႉ ႁွႆႈတွင်ႇတွတ်ႇ တွင်ႇတွတ်ႇၼၼ်ႉ ပိူၼ်ႈႁွင်ႉဝႃႈ တွင်ႇႁူ။ ၵေႃႈၼႆ ဢၼ်ပဵၼ်သွႆႈ ပဵၼ်သွႆႈ ပဵၼ်သဵၼ်ႈငိုၼ်းသဵၼ်ႈၶမ်း ပဵၼ်ယွႆႈပေႃးယွၵ်ႇၼၼ်ႉ ပိူၼ်ႈသမ်ႉဝႃႈ သွႆႈႁူ။ ၵေႃႈၼႆ သမ်ႉၵႅၼ်ႁူ ဝႃႈၼႆ ၵႅၼ်ပဵၼ်တွင်းႁႄႉ ၵေႃႈၼႆ တၢင်းၼႃႈသမ်ႉပဵၼ် ၸိူင်ႉဢဝ်သႅင်မႃးသႂ်ႇ မၢင်ၸိူဝ်းဝႃႈ သႅင်ၵဝ်ႈၼမ်ႉ ၼႆ ၵႂၢမ်းတႆးႁဝ်းဝႃႈၼေႃႈ သႅင်ၵဝ်ႈၼမ်ႉ မၢၼ်ႈၶဝ်ဝႃႈ ၼဝရတ်ႉၵူဝ်းပႃးၼႆ သႅင်ၵဝ်ႈၼမ်ႉၼႆ မႃးသႂ်ႇ ဢၼ်ၼႆႉပဵၼ် ၵႅၼ်ႁူ။ ၵမ်းၼႆႉ ၵူၼ်းႁဝ်းၼႆႉ မၼ်းႁၵ်ႉႁူႁဝ်း ဢမ်ႇႁၵ်ႉႁူႁဝ်းၼႆ ၸွင်ႇဝႃႈ ၼၢင်းယိင်းၶဝ် တင်းၵႅၼ်ႇၼႃႇ ၶဝ်သႂ်ႇတင်းတႂ်ႈၼႆဝႆႉ။ ယဝ်ႉ ၵူၼ်းၸၢႆးၵႃႈပၢၼ်မိူဝ်ႈလဵဝ် တၢင်းၶၢင်ႈၼႆႉၵေႃႈသႂ်ႇ တၢင်းလိူင်ၼႆႉၵေႃႈသႂ်ႇ မၢင်ၸိူဝ်းသႂ်ႇ ပေႃးၵႆႉဝႃႈလူး။ ဢၼ်ၼႆႉၵေႃႈ ၶႂ်ႈႁႂ်ႈႁူႁဝ်းႁၢင်ႈလီၼႆ ၶႂ်ႈႁူႁဝ်းႁၢင်ႈလီ။ တူၺ်းလႃႈ ပေႃးဝႃႈ မႄႈဢွၵ်ႇၶဝ် မႄႈတၵႃႇၶဝ် ပေႃးဝႃႈၶဝ်လႆႈတိုဝ်းပီႇႁူသႅင်သဵင်ၼႆ ပေႃးၵႂႃႇၼႂ်းၵႄႈၵၢင်ၵူၼ်းၼႆႉ ဢမ်ႇတၼ်းပၵ်းၶူၼ်ႁူဝ်ၵေႃႈ ၶဝ်ပၵ်းၶူၼ်ႁူဝ်ၼႆ ပိူၼ်ႈၵမ်းလဵဝ်။ ပေႃးၵႂႃႇၽႅဝ်ၼႂ်းၵၢင်ၵူၼ်းၼမ်ၼႆ ၶဝ်ၼႆႉၼႃႇ ၶႂ်ႈပိူၼ်ႈႁၼ်ပီႇႁူသႅင်သဵင်ၶဝ်။ တၢင်းတႃႈၶီႈလဵၵ်းၼႆႉ ဢမ်ႇၸႂ်ႈတၢင်းၸဝ်ႈၶဝ်လႃႈသဵဝ်ႈၼႆၶႃႈဝႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈႁၵ်ႉႁူၸဝ်ႈၵဝ်ႇ။ ၵူၺ်းၵႃႈ ႁဝ်းႁၵ်ႉ ႁဝ်းလုမ်းလႃးႁူႁဝ်းတႃႇၼၼ်ႉၵေႃႈၼႆ ပေႃးဝႃႈ ဢႃႇယုႁဝ်းယႂ်ႇမႃးၼႆ ၸွင်ႇမၼ်းၼၵ်းမႃး၊ ၸွင်ႇမၼ်းၼူၵ်ႇမႃး။ ႁူႁဝ်းၼႆႉ ဢမ်ႇတၼ်းၼၵ်းၵေႃႈၼၵ်းမႃး၊ ဢမ်ႇတၼ်းၼူၵ်ႇမႃးၵေႃႈၼူၵ်ႇမႃး။ ပႆႇဝႃႈ ယေႃးၵီႇၶဝ် ၸဝ်ႈၵေႃးဝိတလႃႈသဵဝ်ႈၼႆႉၼႃႇ တိုၵ်ႉမီးသၢမ်ၶၼ်ပၢႆသီႇပျႃးၼႆ။ ၽၢႆႇၼႆႉ ဢမ်ႇပေႃးငိၼ်းလီယဝ်ႉ ၽၢႆႇၼႆႉ။ ပေႃးယေႃးၵီႇၶဝ် တေလၢတ်ႈတေႃႇၸဝ်ႈၼႆ မႃးလၢတ်ႈတေႃႇၽၢႆႇၶႂႃၼႆၼႃႇ။ ယွၼ်ႉပိူဝ်ႈသင် ပေႃးယေႃးၵီႇၶဝ် မႃးလၢတ်ႈတေႃႇၽၢႆႇသၢႆႉၼႆ ၸဝ်ႈၵေႃးဝိတႁဝ်း ယူႇလီယူႇၶႃႈၼေႃႈ ၼႆယူႇဝႃႈ ပႆႇလႆႈၵိၼ်သင်မႃး ယူႇဝႃႈၼႆၵေႃႈ ၶေႃႈထၢမ်မဵဝ်း ၶေႃႈတွပ်ႇမဵဝ်း ၵူဝ်မၼ်းတုၵ်ႉၶၼႃႇ။ ၸဝ်ႈတေလၢတ်ႈပၼ်ၽၢင်ႉပီႈၼွင်ႉၶဝ် တႃႈၶီႈလဵၵ်းဝႆႉ။ ပေႃးတေၶႃႈလွင်ႈတၢင်းၸႃႉၼႆ မႃးၶႃႈၽၢႆႇၼႆႉ ပဵၼ်ၼင်ႇ ပေႃးတေလၢတ်ႈလွင်ႈတၢင်းလီၼႆ မႃးလၢတ်ႈၽၢႆႇၶႂႃၼႆ ၶႅၼ်း။ တႄႇဝႃႈ ၸဝ်ႈၶႂ်ႈဝႃႈတႄႉၵေႃႈ ႁူႁဝ်းၼႆႉ ႁဝ်းႁၵ်ႉမၼ်း ႁဝ်းလုမ်းလႃးမၼ်း ႁဝ်းတူၺ်းထိုင်မၼ်းတၢၼ်ႇၼၼ်ႉ ၶၢမ်ႇသဵပ်ႇႁေလႄႈ သီးႁူႁဝ်း ၵေႃႈလႆႈဢဝ်ငိုၼ်းဢဝ်ၶမ်းမႃးသႂ်ႇၼႆ တႄႉၵေႃႈ ၸွင်ႇမၼ်းသမ်ႉၸွမ်းၸႂ်ႁဝ်းဢႃႈ၊ ဢမ်ႇၸွမ်းၸႂ်ႁဝ်း၊ ဢမ်ႇၸွမ်းၸႂ်ႁဝ်း။ တႄႉဝႃႈ ႁဝ်းႁၵ်ႉမၼ်းတၢၼ်ႇၼၼ်ႉၵေႃႈ မၼ်းတေယၢၼ်ႁဝ်းၵႂႃႇလႆႈ။ မိူဝ်ႈပႆႇယၢၼ်ၼႆႉ ႁႂ်ႈမေႃၸႂ် ႁူႁဝ်းၼႆႉ ၼင်ႇမၼ်းတေမီးၽွၼ်းလီ ၼင်ႇမၼ်းတေမီးၵႃႈၶၼ်ၼၼ်ႉ ႁဝ်းတေလႆႈမေႃၸႂ်ႉ၊ တေလႆႈမေႃၸႂ်ႉႁဵတ်းသင်လႃႇၼႆ ဢွၼ်ၵၼ်ႁွမ်မိုဝ်းသေ ဝႃႈၸွမ်းၸဝ်ႈ။ သွင်ၶွၼ်ႁူႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇထွမ်ႇထမ်ႇမ။ သွင်ၶွၼ်ႁူႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇထွမ်ႇထမ်ႇမ။ ႁူႁဝ်းၼႆႉ မိူဝ်ႈမၼ်းပႆႇၼူၵ်ႇ မိူဝ်ႈမၼ်းပႆႇၼၵ်း မိူဝ်ႈမၼ်းတိုၵ်ႉလီတိုၵ်ႉငၢမ်းၼႆႉ ၼင်ႇမၼ်းတေမီးၽွၼ်းလီ ၼင်ႇမၼ်းတေမီးၵႃႈၶၼ်ၼၼ်ႉၼႆ ႁဝ်းတေလႆႈထွမ်ႇသင်၊ ထွမ်ႇထမ်ႇမ ထွမ်ႇတြႃး၊ တေလႆႈထွမ်ႇတြႃး၊ တေလႆႈထွမ်ႇသင်ၵေႃႈ တေလႆႈထွမ်ႇတြႃး။ မီးပေႃႈတၵႃႇၵေႃႉမႃးထၢမ်ၸဝ်ႈႁဝ်း ၸဝ်ႈၵေႃးဝိတႁဝ်းၶႃႈ တြႃးဢၼ်ၸဝ်ႈႁေႃးၸိူဝ်းၼၼ်ႉ ႁဵတ်းပပ်ႉလိၵ်ႈဢွၵ်ႇၶႃႈၼႆ မႃးထၢမ်ၸဝ်ႈႁဝ်း။ ၸဝ်ႈဝႃႈ ႁဵတ်းႁိုဝ် ပေႃႈတၵႃႇၼႆ ၽႅၼ်ႇ CD မၼ်း ၶႅပ်းတြႃးၸဝ်ႈၶဝ် 1 ပီ 1 ပီၼႆႉ မၼ်းဢွၵ်ႇႁူဝ်ႁဵင်မၼ်းဢေႃႈၼႆ။ ပေႃႈတၵႃႇ ဢဝ်ၽႅၼ်ႇ CD ဢဝ်ဝီႇတီႇဢူဝ်ႇ မိူဝ်းထွမ်ႇဢဝ်လႃႇၼႆ ႁူၶႃႈတၵႃႇၼူၵ်ႇၵေႃႈ မၼ်းငိၼ်းၼႆဝႃႈၼေႃႈ။ တႄႉဝႃႈ ပေႃးႁူႁဝ်းၼူၵ်ႇဢဝ်ၼႆ ႁဝ်းၶႂ်ႈထွမ်ႇတြႃးၼႆ ၸွင်ႇတေငိၼ်းဢဝ်၊ ဢမ်ႇငိၼ်းဢဝ်။ တႄႉဝႃႈ ႁူႁဝ်းၼႆႉ ႁဝ်းႁၵ်ႉမၼ်း ႁဝ်းလုမ်းလႃးမၼ်း ႁဝ်းတူၺ်းထိုင်မၼ်း တၢၼ်ႇၼၼ်ႉၵေႃႈ ပေႃးဢႃႇယုႁဝ်းယႂ်ႇမႃးၼႆၵေႃႈ ဢမ်ႇတၼ်းၼၵ်းၵေႃႈၼၵ်းမႃး ဢမ်ႇတၼ်းလူၵ်ႈၵေႃႈလူၵ်ႈမႃး မၼ်းတေတေယၢၼ်ႁဝ်းၵႂႃႇ မိူဝ်းပႆႇယၢၼ်ၼႆႉ ႁႂ်ႈမေႃၸႂ်ႉ သွင်ၶွၼ်ႁူႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ႁွမ်းပဝ်း ထွမ်ႇထမ်ႇမ တေလႆႈထွမ်ႇတြႃး ထွမ်ႇၶေႃႈသင်ႇသွၼ် ၽူႈမီးပိၺ်ႇၺႃႇၶဝ်ၸဝ်ႈ။ ယဝ်ႉၵႂႃႇလၢႆမဵဝ်း တႃႁႄ ႁူႁႄ မၢႆသၢမ် ၶူႈၼင်ႁဝ်း။ ၶူႈၼင်ႁဝ်းၵေႃႈ ႁဝ်းႁၵ်ႉ ယေႃးၵီႇႁဝ်းၶဝ် ၶူႈၼင်ႁဝ်းၵေႃႈ ႁဝ်းႁၵ်ႉ။ မၢင်ၸိူဝ်းၵေႃႈ ႁၵ်ႉၼႃႇလႃႈ ပေႃးၶၢမ်ႈၵႂႃႇတိတ်း ပေႃးၶၢမ်ႈၵႂႃႇမိူင်းထႆးႁႄ ၵႂႃႇၽၢတ်ႇတတ်းတီႈၶူႈၼင်ႁႂ်ႈ ႁႂ်ႈၶိုၼ်းၶၢမ်ႇသဵင်ငိုၼ်းၼႆႉ ဢဝ်ၽၢႆႇပႃႇၼႆႉ ၶိုၼ်းသႂ်ႇၼႆႉ ၶူႈၼင်ၵေႃႈ သဵမ်ႈသလွတ်ႈ မိူၼ်ၸိူင်ႉ ၽြႃးဢဵၵ်ႇၼၢင်းဢဵၵ်ႇ ၸိူင်ႉမိူင်းထႆးၼႃႇ။ ၶဝ်ႁဵတ်းၸိူင်ႉၼၼ်ၼႃႇ။ ၵေႃႈၼႆ မၢင်ၸိူဝ်း ပီႈၼွင်ႉမိူင်းတႆးႁဝ်း ၸိူဝ်းပဵၼ်ၼၢင်းယိင်းၵေႃႈ ၶဝ်ၵေႃႈ ၶဝ်မေႃႁၢင်ႈၶိူင်ႈၵေႃႈ ၶဝ်မေႃႁၢင်ႈၶိူင်ႈၶူႈၼင်ၶဝ်။ မၢင်ၸိူဝ်း မၼ်းမီးၵုင်းမၼ်းၸိူင်ႉၼႆ မၼ်းပႅပ်ႉပျႃးႁႄ မၼ်းၼၼ်ႉၼေႃႈ။ ပေႃးယူႇတၢင်းၼႃႈတႄႉ တူၺ်းတႄႉ ပဵၼ်မဵဝ်း၊ ပေႃးယူႇတၢင်းၶၢင်ႈ တူၺ်းတူၺ်း ႁႂ်ႈပႅပ်ႉပျႃးႁႄ။ ၼၼ်ႉ ၶဝ်သမ်ႉႁဵတ်းႁိုဝ်ၼႆ ၶဝ်သမ်ႉမႃးတႃးသၼႃႇၶႃး၊ ပေႃးတႃးသၼႃႇၶႃးယဝ်ႉၼႆ ၶဝ်သမ်ႉၶိုၼ်းႁဵတ်းဢုၼ်ႇဢုၼ်ႇၼႆ ဢဝ်မႃးလၢႆႈတဵဝ်ၵၼ်ၼႆ လူင်းၼႆၼႆႉ လၢႆႈလူင်းႁဵတ်းၸိူင်ႉမႅင်းၼႃႈၸႅၵ်ႇ လၢႆႈလူင်းႁႂ်ႈၼႆ။ ဢၼ်ၼႆႉ လၢႆးႁၢင်ႈၶိူင်ႈၶူႈၼင်ၵေႃႈ ပီႈၼွင်ႉ မၢင်ၸိူဝ်းသမ်ႉၵႂႃႇႁဵၼ်းတီႈမိူင်းထႆး ၶဝ်ၵႂႃႇမီးၽၢတ်ႇတတ်းတီႈမိူင်းထႆးၼႆ မိူဝ်ႈတႄႇၸႃႉမၼ်းတႄႉ ႁၢင်ႈလီ၊ မိူဝ်ႈတႄႇၸႃႉမၼ်းသမ်ႉပဵၼ်ၼင်ႇၵေႃႈ သႂ်ႇသႂ်ႇမႃးၼႆႉ ႁဝ်းသမ်ႉမီးသီးၶျူဝ်ႇ မီးယဵဝ်ႈဝၢၼ် ဝတ်ႉဢဝ် ႁွႆးယဵပ်ႉမၼ်းၼၼ်ႉ ၶိုၼ်းယဵၼ်းၼႆ သႂ်ႇသႂ်ႇမႃး သမ်ႉၶိုၼ်းဢမ်ႇဢွၵ်ႇၼွၼ်းၼႆ သမ်ႉပဵၼ်ၵႅၼ်ႇသိူဝ်ႇၵႂႃႇၼႆ ၵမ်းလိုၼ်းမႃး သမ်ႉတင်ႈပဵၼ်လီႁၢင်ႈ။ တႄႇဝႃႈ ပိူၼ်ႈဝႃႈ ၸဝ်ႈၵွႆးတႃႉ ၶူႈၼင်ၸဝ်ႈတႄႉ မီးယူႇႁႃႉၼႆ ဢႃး လႄႈ မီးၽွင်ႈထူၺ်ႈၸႂ်လႆႈပေႃးၸဝ်ႈဝႃႈၼႆၼေႃႈ။ ၵေႃႈၼႆ ၶူႈၼင်ႁဝ်း လုမ်းလႃးမၼ်းတၢၼ်ႇၼၼ်ႉၵေႃႈ သမ်ႉပဵၼ်ယေႃးၵႃႇၵေႃႈ မၢင်ၸိူဝ်းၼႆႉ ဢမ်ႇငိၼ်းသဵဝ်ႈဢၢႆသင်ဝႃႈ ဢၼ်ႁွမ်ၵေႃႈဢမ်ႇငိၼ်း ဢၼ်မဵၼ်ၵေႃႈဢမ်ႇငိၼ်း ဝႆႉၼၼ်ႉၵေႃႈ သမ်ႉလႆႈၵႂႃႇ ယူတ်းၵႂႃႇယၢင်ႈၵေႃႈ ၶူႈၼင်ႁဝ်း တူၺ်းတေႃႇ ပီႈၼွင်ႉၵလႃးၶဝ် ပီႈၼွင်ႉၵလႃးၶဝ် ၶဝ်မႃးၸီႉတၢင်းၼႆႉ သႂ်ႇၶမ်းမႃးႁွႆႈတၢင်းမိၼ်ႁူၵေႃႈၼႆႉ မီးဢႃႈ မီးဢႃႈ။ ၵလႃးၵေႃႇလၶ မၢင်ၸိူဝ်းမႃးသႂ်ႇတၢင်းတႂ်ႈၼႆႉ ႁွႆႈတွင်ႇတွတ်ႇတွင်ႇတွတ်ႇၼႆႉၼႆႉ ၸဝ်ႈဝႃႈ ဢူဝ်း ပေႃးထၢင်ႇၶီႈမုၵ်ႉတႄႉတႄႉ တုၵ်ႉၶၵျႃႉ ၸဝ်ႈဝႃႈၼႆ။ ၵူၺ်းၵႃႈ တုၵ်ႉၶၵေႃႈ သမ်ႉသႂ်ႇဝႆႉၵေႃႈ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၶႂ်ႈႁၢင်ႈလီ ယွၼ်ႉပိူဝ်ႈႁႅင်းၵေႃႈ ၶူႈၼင်ႁဝ်းၼႆႉ ႁဝ်းလုမ်းလႃး ႁဝ်းတူၺ်းထိုင်မၼ်းတၢၼ်ႇၼၼ်ႉၵေႃႈ ႁဝ်းၵႂႃႇၸူးမိူင်းထႆးသေ ၽႃႇတတ်းၵေႃႈ မိူဝ်ႈၼိူဝ်ႉၼင်ႁဝ်းတဵမ်တႄႉ ႁၢင်ႈလီဢိူဝ်ႈ ယေႃးၵီႇၶဝ် ႁဝ်းတိုၵ်ႉၼုမ်ႇလူး ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ ယေႃး ပေႃးၼိူဝ်ႉၼင်ႁဝ်းႁဵဝ်ႇမႃးယဝ်ႉၼႆ ပေႃးမိူၼ်ၸိူင်ႉ လႅမ်ဝုတ်ႉဝုတ်ႉၼႆ မိူၼ်ၸိူင်ႉသူပ်းၼူၵ်ႉၶဵဝ်ၼႆ မၼ်းလီတူၺ်းဢႃႈ။ တႄႇဝႃႈ ၶူႈၼင်ႁဝ်းၵေႃႈ ႁဝ်းႁၵ်ႉမၼ်း ႁဝ်းလုမ်းလႃးမၼ်း တူၺ်းထိုင်မၼ်းတၢၼ်ႇၼၼ်ႉၵေႃႈ မၼ်းတေတေယၢၼ်ႁဝ်းၵႂႃႇတႄႉတႄႉ။ မိူဝ်ႈပႆႇယၢၼ်ၼႆႉ ႁႂ်ႈမေႃၸႂ်ႉ မိူဝ်ႈၶူႈၼင်ႁဝ်းပႆႇပဵၼ်ယေႃးၵႃႇသင် မိူဝ်ႈၶူႈၼင်ႁဝ်းတိုၵ်ႉၶႅမ်ႉၶႅမ်ႉလႅပ်ႈလႅပ်ႈၼၼ်ႉၼႆ ၼင်ႇတေမီးၽွၼ်းလီ ၼင်ႇမၼ်းတေမီးၵႃႈၶၼ်ၼၼ်ႉ ႁဝ်းသမ်ႉတေလႆႈမေႃၸႂ်ႉတိုဝ်း တေလႆႈမေႃၸႂ်ႉႁႅင်းလႃႇၼႆ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း။ သွင်ၶူႈၼင်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ႁွမ်းပဝ်းဢႃႇၼႃႇပႃႇၼ။ သွင်ၶူႈၼင်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ႁွမ်းပဝ်းဢႃႇၼႃႇပႃႇၼ။ ဢႃႇၼႃႇပႃႇၼၼႆႉ ပဵၼ်ၵႂၢမ်းပႃႇလိ၊ ၵႂၢမ်းတႆးဝႃႈ ပွင်ႇဝႃႈ လူမ်းၶဝ်ႈလူမ်းဢွၵ်ႇ၊ ပွင်ႇဝႃႈ တေလႆႈႁူႉၸွမ်းလူမ်းၶဝ်ႈလူမ်းဢွၵ်ႇ။ တီႈပွင်ႇမၼ်းတႄႉတႄႉၵေႃႈ ပွင်ႇဝႃႈ တေလႆႈယႅၵ်ႉတြႃး၊ တေလႆႈယႅၵ်ႉၵေႃႈ တေလႆႈယႅၵ်ႉတြႃး။ ၵေႃႈၼႆ ယဝ်ႉၵႂႃႇယဝ်ႉ သၢမ်မဵဝ်း။ ၵေႃႈၼႆ မၢႆသီႇ သူပ်းႁဝ်း၊ သူပ်းႁဝ်းၵေႃႈ ႁဝ်းႁၵ်ႉမၼ်းၼႃႇ၊ ႁဝ်းႁၵ်ႉမၼ်းတၢၼ်ႇႁိုဝ်လႄႈၼႆ ၵုသူဝ်ႇၸၢတ်ႈၵွၼ်ႇပိူၼ်ႈ ပိူၼ်ႈသူင်ႇပၼ်မႃး သူပ်းမၢင်ၸိူဝ်းၼႆႉ သီသူပ်းၶဝ်ၼႆႉ ဢမ်ႇလူဝ်ႇတႃးႁၢမ်သင် ဢမ်ႇလူဝ်ႇယွမ်ႉသူပ်းသင်ၼႆၵေႃႈ မၼ်းၵေႃႈပေႃးၶွင်လူင်ဝႆႉ။ မၢင်ၸိူဝ်းသမ်ႉ ဢၵုသူဝ်ႇလမ်းမႃး သီသူပ်းသမ်ႉ ပေႃးၵမ်ႇဢတၢတ်ႈၼႆ မီးဢႃႈ မီးဢႃႈ။ ပေႃးမီးၼႆ သမ်ႉတေလႆႈတႃးပၼ်ဢၼ်လႅၵ်ႈ၊ ပေႃးတႃးဢီႇ သမ်ႉထူမ် သမ်ႉတေလႆႈတႃးၼမ်ၼမ်ၼၼ်ႉၼႃႇ၊ ပေႃးတႃးၼမ်ၼမ် မိူဝ်ႈလဵဝ်ၸႃႉ တႃးမၼ်းလႆႈၵျႃႉ ဢူဝ်း တေၵႂႃႇပွႆးမိူင်းၽူင်းၼႆ တႃးႁၢင်ႈၶိူင်ႈႁႂ်ႈၵႂႃႇ ၵမ်းလႅမ်ႉၽၢႆႇတႂ်ႈ ၵမ်းလႅမ်ႉၽၢႆႇၼိူဝ်၊ မၢင်ပွၵ်ႈ တၢင်းတႂ်ႈမီး တၢင်းၼိူဝ်သမ်ႉမီး ၼႆ။ ပေႃးႁၢင်ႈၶိူင်ႈဢၼ်ၼၼ်ႉ မၼ်းၵိုမ်းလူး ၸွင်ႇၸႂ်ႈ ၸႂ်ႈႁႃႉ။ မၢင်ၸိူဝ်းသမ်ႉမႃးယွမ်း ဢၼ်ၶႂၢင်ဢၼ်သင်ၼႆၵေႃႈၼႆ သမ်ႉၶိုၼ်းဢဝ်ၶွင်ၶမ်းမႃး ပႄႉပႃး ပႄႉပႄႉပႄႉ ႁႄႉၼႆၵေႃႈၼႆ ပေႃးယုမ်ႉတေႃႇပိူၼ်ႈၼႆ ႁႂ်ႈမၼ်းပႃးၽိူဝ်ႇ ပႃးၽိူဝ်ႇ တႃပိူၼ်ႈႁႄႉၼႆ ၼႆ ႁၵ်ႉသူပ်းႁဝ်း လုမ်းလႃးသူပ်းႁဝ်း။ ၶဵဝ်ႈႁဝ်းၵေႃႈ ႁႂ်ႈမၼ်းႁၢင်ႈလီၼႆ မိူဝ်ႈၵူႈပွၵ်ႈၼႆႉ ႁဝ်းၵေႃႈသႂ်ႇၶဵဝ်ႈငိုၼ်း သႂ်ႇၶဵဝ်ႈၶမ်း ၸွင်ႇၸႂ်ႈ။ မိူဝ်ႈလဵဝ်ၵႂႃႇၸူးမိူင်းထႆး သႂ်ႇၸွင်ႇၼၼ်ႉ ပေႃးၶဵဝ်လူင်းမၼ်းယႃႇ ပဵၼ်ၶွပ်ႇလူင်းဝႆႉၼၼ်ႉၼႃႇ မၼ်းတေသႂ်ႇၸိူင်ႉၼႆ။ တူၺ်းလႃႈ မႄႈတၵႃႇၶဝ် ပေႃးၶဝ်ယွမ်းသူပ်းႁၢင်ႈၶိူင်ႈၶဝ်ယဝ်ႉၼႆ ၶဝ်တွင်ႉမႆႈတၢၼ်ႇတၢၼ်ႇၼႆႉ မၼ်းသိုဝ်ႉၵိၼ်ၸႂ်ႈ။ ၶဝ်ၵူဝ်သူပ်းၶဝ်လူႉဢႃႈ ၶဝ်ႁၢင်ႈၶိူင်ႈယဝ်ႉၼႆ ပေႃးတွင်ႉမႆႈၼႆ ၶႂ်ႈယၢၵ်ႇၶဝ်ႈတၢၼ်ႇတၢၼ်ႇၵေႃႈ ယဵၼ်ဢဝ်ၵေႃႈဢမ်ႇၵိၼ်ဢႃႈၼႆ ပေႃးလႆႈၵိၼ်ၼႆၵေႃႈ ႁဵတ်းၼႆၵိၼ်ဢဝ်ၼႆ ဢမ်ႇပၼ်တီႈၽၢႆႇသူပ်း တီႈသူပ်းၽၢႆႇတႂ်ႈၽၢႆႇၼိူဝ်။ ဢၼ်ၼႆႉ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈႁဝ်းႁၵ်ႉသူပ်းႁဝ်း။ မိူဝ်ႈၽွင်းႁဝ်းႁၢင်ႈ မိူဝ်ႈၽွင်းႁဝ်းတိုၵ်ႉႁၢင်ႈလီတႄႉၵေႃႈ ႁဝ်းလုမ်းလႃး ၵူၺ်းၵႃႈ ႁဝ်းလုမ်းလႃးမၼ်းတႃႇၼႃႈၼႆ ပေႃးဢႃႇယုႁဝ်းယႂ်ႇမႃးယဝ်ႉၼႆ ၶဵဝ်ႈႁဝ်းၸွင်ႇမၼ်းႁၵ်း ၸွင်ႇမၼ်းႁူင်ႇႁႃႉ ၸွင်ႇမၼ်းမၢင်ႇႁႃႉ မၢင်ႇၼေႃႈ။ သီသူပ်းႁဝ်းၼႆႉ မိူဝ်ႈတႄႇၸၢတ်ႈၼႆႉ ပေႃးတုမ်ႇၸေႃႇၵႂႃႇၼႆ ႁၢင်ႈလီ၊ ပေႃးထဝ်ႈမႃးၼႆ ၸွင်ႇမၼ်းလူၺ်ႈလိုဝ်ႈထိုဝ်ႈႁႃႉ သီသူပ်းႁဝ်းၼႆႉ။ ယၢၼ်ႁႃႉ ဢမ်ႇယၢၼ်ႁႃႉ၊ ယၢၼ်ၼႃႇ။ ပေႃးသီသူပ်းလူၺ်ႈလိုဝ်ႈထိုဝ်ႈၼႆ ၵေႃႈလႆႈသမ်ႉမႃး ၶႂ်ႈမႃးယွမ်းမႃး ယွမ်းသူပ်း ယွမ်းလႅင် ယွမ်းၵမ်ႇ ယွမ်းၶွင် ၸွင်ႇလီတူၺ်းဢႃႈ၊ လီတူၺ်းဢႃႈ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈၼေႃႈ။ တႄႇဝႃႈ သူပ်းႁဝ်းၵေႃႈ ႁဝ်းလုမ်းလႃး ႁဝ်းတူၺ်းထိုင်မၼ်းတႃႇၼၢၼ်းၼႆ ပေႃးဝႃႈ ဢႃႇယုယႂ်ႇမႃး ဢသၢၵ်ႈႁဝ်းလႆႈမႃးယဝ်ႉၼႆ ၶဵဝ်ႈႁဝ်းၵေႃႈႁူင်ႁႄ ၵၢင်ႁဝ်းၵေႃႈမွပ်ႈၶဝ်ႈၵႂႃႇတၢင်းၼႂ်းႁႄ ၵႂႃႇယုမ်ႉတေႃႇပိူၼ်ႈ မၼ်းမႃးယုမ်ႉတေႃႇႁဝ်းႁႃႉ မၼ်းမႃးႁႆႈတေႃႇႁဝ်းႁႃႉၼႆ ယင်းဢမ်ႇႁူႉလီပွင်ႇဝႃႈၼႆ။ မၼ်းပဵၼ်ၸိူင်ႉၼၼ် ၸွင်ႇၸႂ်ႈ။ ယဝ်ႉၵေႃႈၼႆ မၢင်ၸိူဝ်းပေႃးပဵၼ်တၢႆၽၢၵ်ႇၼႆ သူပ်းသမ်ႉမိတ်းႁႃႉ ဢမ်ႇမိတ်းႁႃႉ။ သူပ်းမိတ်းၽၢႆႇသၢႆႉၽၢႆႇၶႂႃၼႆႉ ဢၼ်လႂ်ႁၢင်ႈလီလိူဝ်ဢၼ်လႂ်။ ၸွင်ႇႁၢင်ႈလီသေမဵဝ်း၊ ဢမ်ႇႁၢင်ႈလီ။ ယဝ်ႉပေႃးဝႃႈသူပ်းမိတ်းယဝ်ႉၼႆ လၢတ်ႈၵႂၢမ်းၸွင်ႇပီႈ။ ပေႃးဝႃႈပိူၼ်ႈဝႃႈမၢဝ်ႇၼႆ မၼ်းဝႃႈဝၢဝ်ႇၼႆ ဢမ်ႇၸႂ်ႈ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ ႁဝ်းလုမ်းလႃး ႁဝ်းတူၺ်းထိုင်မၼ်း တၢၼ်ႇၼၼ်ႉၵေႃႈ တၢၼ်ႇလႂ်ၵေႃႈယႃႇ မၼ်းတေယၢၼ်ႁဝ်းၵႂႃႇလႆႈ။ မိူဝ်ႈပႆႇယၢၼ်ၼႃႇ ႁႂ်ႈမေႃၸႂ်ႉ၊ မိူဝ်ႈၶဵဝ်ပႆႇႁူဝ်ႉ မိူဝ်ႈသူပ်းပႆႇဝိတ်း မိူဝ်ႈႁဝ်းလၢတ်ႈၵႂၢမ်းတိုၵ်ႉပီႇၼၼ်ႉ ႁဝ်းတေလႆႈမေႃၸႂ်ႉတိုဝ်းမၼ်း၊ သမ်ႉတေလႆႈမေႃၸႂ်ႉတိုဝ်းႁႅင်းလႃႇၼႆ ဢွၼ်ၵၼ်ႁေႃးမိူဝ်းသေဝႃႈ ၸွမ်းၸဝ်ႈႁဝ်း ႁူးလဵဝ်သူပ်းႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇလၢတ်ႈထမ်ႇမ ႁူးလဵဝ်သူပ်းႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇလၢတ်ႈထမ်ႇမ။ သူပ်းႁဝ်းၼႆႉၼႃႇ မၼ်းတေမီး ပေႃးၼႆၼႃႇ မၼ်းတေမီးၵႃႈၶၼ် တေလႆႈလၢတ်ႈၵႂၢမ်းသင် လၢတ်ႈၵႂၢမ်းထမ်ႇမ တေလႆႈလၢတ်ႈၵႂၢမ်းတြႃး တေလႆႈလၢတ်ႈၵႂၢမ်းမၢၼ်ႇမႅၼ်ႈၸိုဝ်ႈသႂ် တေလႆႈလၢတ်ႈၵႂၢမ်းဢၼ်တေပၼ်ၽွၼ်းလီပိူၼ်ႈ လၢတ်ႈၵႂၢမ်းပၼ်ႁႅင်းၸႂ်ပိူၼ်ႈ လၢတ်ႈၵႂၢမ်းဢၼ်တေယုၵ်ႉယွင်ႈၼမ်ႉၸႂ်ပိူၼ်ႈ လၢတ်ႈၵႂၢမ်းဢၼ်မီးမင်ႇၵလႃႇ ပုၼ်ႈတႃႇပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆ ပေႃးႁဵတ်းၸိူင်ႉၼၼ်တႄႉၵေႃႈ သူပ်းႁဝ်းၼႆႉ မီးၵႃႈၶၼ်ႁႃႉ မီးၵႃႈၶၼ်ႁႃႉ။ ယဝ်ႉၵႂႃႇလၢႆမဵဝ်းဢႃႈ။ တႃ ႁူ ၶူႈၼင် သူပ်း ၵေႃႈလႆႈ မၢႆႁႃႈ တူဝ်ႁဝ်း။ တူဝ်ႁဝ်းၼႆႉ ယေႃးၵီႇႁဝ်းၶဝ် ႁဝ်းၵိူတ်ႇပဵၼ်ၵူၼ်းမႃး လႆႈမႃးတူဝ်ယဝ်ႉၼႆ ၵမ်းၶႂ်ႈထဝ်ႈ ၸွင်ႇသမ်ႉတေလႆႈဢႃႈ၊ ၵမ်းၶႂ်ႈပဵၼ်ယေႃးၵႃႇ ၸွင်ႇသမ်ႉတေလႆႈ၊ ဢမ်ႇလႆႈ။ ၵမ်းၼႆႉ ႁဝ်းႁၵ်ႉတူဝ်ႁဝ်းၵႃႈႁိုဝ်ၼႆ ယေႃးၵီႇႁဝ်းၶဝ် တၢင်းၵိၼ်ဢၼ်လီဢၼ်ဝၢၼ် ဢၼ်တေမီးဢဵၼ်မီးႁႅင်းၼႆႉ ႁဝ်းသိုဝ်ႉၵိၼ်မၼ်းၵူႈဝၼ်းၵူႈဝၼ်း ၸွင်ႇၸႂ်ႈ။ ႁဝ်းလႆႈၵိၼ်ပၼ် ၼိုင်ႈဝၼ်းလၢႆတႃႇ၊ ၼိုင်ႈဝၼ်းသၢမ်တႃႇ ဢၼ်ၼႆႉၵႄႈၵၢင်ပႆႇပႃးၵွၼ်ႇ။ ႁဝ်းလႆႈၵိၼ်ၼိုင်ႈဝၼ်းသၢမ်တႃႇ။ ၵေႃႈၼႆသမ်ႉၼႆ ယႃႈယႃဢၼ်လီ ယေႃးၵီႇႁဝ်းၶဝ် ယႃတီႈတႃႈၶီႈလဵၵ်းဢမ်ႇလႆႈ ဢူဝ်း ၵႂႃႇယႃမႄႈသၢႆ ယႃမႄႈသၢႆဢမ်ႇလႆႈ ၵႂႃႇၵဵင်းႁၢႆး ၵႂႃႇၵဵင်းႁၢႆးဢမ်ႇလႆႈ ၵႂႃႇၵဵင်းမႂ်ႇ ၵမ်းလိုၼ်းမႃးၽႅဝ်ၵႂႃႇၵုင်းထဵပ်ႈပုၼ်ႉ ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ ယႃတူဝ်ႁဝ်း မၢင်ၸိူဝ်းၽႅဝ်ၵႂႃႇတီႈမိူင်းသိင်ႇၵပူဝ်ႇပုၼ်ႉ ဢၼ်ၼႆႉယႃတူဝ်ႁဝ်း။ တၢင်းၵိၼ်လီလီလီၵေႃႈ သိုဝ်ႉၵိၼ်ပၼ် ယႃႈယႃဢၼ်ၶႅမ်ႉၶႅမ်ႉလႅပ်ႈလႅပ်ႈၵေႃႈ ယႃႈယႃဢၼ်လီဢၼ်ၵႃႈၶၼ်ယႂ်ႇၵေႃႈ သိုဝ်ႉယႃယုတ်း ယႃ သိုဝ်ႉယုတ်းသိုဝ်ႉယႃပၼ်။ ၵေႃႈၼႆသမ်ႉ ၶူဝ်းၼုင်ႈတၢင်းမႂ်ႇၵေႃႈ ဢၼ်ၶႅမ်ႉဢၼ်လႅပ်ႈမၼ်း သိုဝ်ႉၼုင်ႈပၼ် ၸွင်ႇၸႂ်ႈ။ ယႃႇပေဝႃႈယေႃးၵီႇၶဝ်လႃႈ၊ ၸဝ်ႈၵေႃးဝိတလႃႇၶျူဝ်း သၢင်ႇၵၢၼ်း ပေႃးဢမ်ႇၸႂ်ႈသၢင်ႇၵၢၼ်းထႆး ဢမ်ႇၶႂ်ႈဝႆႈ။ ၶႅပ်းတိၼ်ၵေႃႈ ပေႃးဢမ်ႇၸႂ်ႈဝွၵ်ႇၵိူဝ်ႇ ဢၼ်ဝွၵ်ႇၵိူဝ်ႇ ဢၼ်မႃးမိူင်းထႆး ဢၼ်ၵႃႈၶၼ် 3-4 မိုၼ်ႇ ဢမ်ႇၶႂ်ႈမႃး ဢမ်ႇၶႂ်ႈတိုဝ်း။ ဢၼ်ၼႆႉ ႁဝ်းႁၵ်ႉတူဝ်ႁဝ်း ၼေႃႈ။ ဢၼ်ၼႆႉ ႁဝ်းႁၵ်ႉတူဝ်ႁဝ်း။ ၵူၺ်းၵႃႈ ႁဝ်းလုမ်းလႃး ႁဝ်းတူၺ်းထိုင်မၼ်း တႃႇၼၼ်ႉၼႆၵေႃႈ ယေႃးၵီႇၶဝ် တၢင်းၵိၼ်ဢၼ်မီးဢဵၼ်မီးႁႅင်း သိုဝ်ႉၵိၼ်၊ ယႃႈယႃဢၼ်လီလီ သိုဝ်ႉယႃ၊ ၶူဝ်းဢၼ်ၶႅမ်ႉၶႅမ်ႉ သိုဝ်ႉၼုင်ႈ။ ယေႃးၵီႇၶဝ် ၵိၼ်ဢၼ်ႁွႆႈငိုၼ်းႁွႆႈၶမ်း ႁွႆႈသႅင် ၵူႈသၼ်သႅၼ်းပိူင် ႁဵတ်းပၼ်မၼ်း တႃႇၼၼ်ႉၵေႃႈၼႆ ပေႃးဢႃႇယုယႂ်ႇမႃးၼႆ ထဝ်ႈႁႃႉ ဢမ်ႇထဝ်ႈႁႃႉ။ ထဝ်ႈ။ ယေႃးၵီႇၶဝ် တွင်းဝႆႉ ဢၼ်ႁဝ်းႁၢင်ႈလီၼႆႉၼႆ မီးၼႂ်းၶၢဝ်းတၢင်း 10 ပီၵူၺ်း။ ၶၢဝ်းတၢင်းလၢႆပီ၊ တႄႇဢဝ်ဢသၢၵ်ႈ 15 တေႃႇထိုင် 25 ၵူၺ်း မၼ်းႁၢင်ႈလီၼႆႉ။ ပေႃး 26 ၵႂႃႇမိူဝ်းၼိုင်ႈၼႆႉ ဢဝ်ပဵၼ်လီႁၢင်ႈပႅတ်ႈလဵဝ်ၼႆႉ ဢဝ်ပဵၼ်ႁၢင်ႈဝႃႈ။ ၶုၵ်းၸႂ်လႆႈမိူၼ်ႁဝ်းၼုင်ႈ ၶူဝ်းသုင်ပုၼ်ႈလၢႆး ယုမ်ႉယၢႆႉသၢင်ႇတေႃႇ မေႃၵေႃႇပင်းၵဝ်ႈ ဢသၢၵ်ႈယဵမ်ႈၶဝ်ႈ 15 14 ၽၢင်တီႈသလွတ်ႇ ၶၢဝ်းပွတ်းငႃး သၢင်ႇႁၢႆၵုတ်ႇလိူမ် ၽႂ်ၵေႃႈၶႂ်ႈယူႇဢိူမ်ႈပွင် ပႃႇၵူႇၶၼ်ႇထႃႇ မွၼ်းၼိူဝ်ႉယင်းႁွမ် ဢဝ်ၶူဝ်းပၢၼ်းၵိင်ႇလူင်မွင် ပင်းၵဝ်ႈမုင်းသထုင်းသွင်ဝႃႈ။ ၶုၵ်းၸႂ်လႆႈမိူၼ်ႁဝ်းၼုင်ႈ ၶူဝ်းသုင်ပုၼ်ႈလၢႆး ယုမ်ႉယၢႆႉသၢင်ႇတေႃႇ မိူဝ်ႈၼၼ်ႉ ၼၢဝ်တိုၵ်ႉတဵမ်ၼႃႇ ယုမ်ႉတေႃႇပိူၼ်ႈၵေႃႈ လီတူၺ်းဢိူဝ်ႈ ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ ထိုင်ဝႃႈ ဢသၢၵ်ႈ 50 ဢဝ်ၶဵဝ်ႈၵေႃႈ မီး 40 ၵူၺ်း လူၺ်ႈလူၺ်ႈထိူဝ်ႉၼႆႉ ၵေႃႈယုမ်ႉတေႃႇပိူၼ်ႈ မၼ်းလီတူၺ်းဢႃႈ။ ၶုၵ်းၸႂ်လႆႈမိူၼ်ႁဝ်းၼုင်ႈ ၶူဝ်းသုင်ပုၼ်ႈလၢႆး ယုမ်ႉယၢႆႉသၢင်ႇတေႃႇ မေႃၵေႃႇပင်းၵဝ်ႈ ဢသၢၵ်ႈယဵမ်ႈၶဝ်ႈ 15 14 ၽၢင်တီႈသလွတ်ႇ ၶၢဝ်းပွတ်းငႃး သၢင်ႇႁၢႆၵုတ်ႇလိူမ်ၼႆႉ တၢင်းၶၢဝ်ၼႆႉ မိူၼ်ၸိူင်ႉငႃးၸၢင်ႉ ၶၢဝ်းပွတ်းငႃး သၢင်ႇႁၢႆၵုတ်ႇလိူမ် ၽႂ်ၵေႃႈၶႂ်ႈယူႇဢိူမ်ႈပွင်ပႃႇ ၼႆႉ ၵမ်းၼၼ်ႉ မိူဝ်ႈၽွင်းဢသၢၵ်ႈ 15 16 ၼႆႉ ၵူၼ်းၵျိူၵ်ႈၶဝ်ၵေႃႈၼမ် ၵူၼ်းႁၵ်ႉၶဝ်ၵေႃႈၼမ် ၵူၼ်းၶႂ်ႈယူႇၸမ်ၶဝ်ၵေႃႈလိူင် ၵူၼ်းၶႂ်ႈဢုပ်ႉပိူင်ႇၶဝ်ၵေႃႈလူၺ်ႈ တဵမ်ဝၢၼ်ႈတဵမ်မိူင်း လိူၵ်ႈဢဝ်ၵေႃႈလိူၵ်ႈ လိူၵ်ႈဝၢၼ်ႈလိူၵ်ႈဢဝ်လူး မိူဝ်ႈၼၼ်ႉမႃးၼႆႉ မႃႇၼႁဝ်းၵေႃႈယႂ်ႇၼႃႇ မိူဝ်ႈၽွင်းၼၼ်ႉ ပေႃးႁဝ်းပဵၼ်မၢဝ်ႇပဵၼ်သၢဝ်ၼႆႉ မႃးလိူၵ်ႈၼႃႇ ပေႃးမၼ်းႁၢင်ႈလီၵေႃႈဢမ်ႇဢဝ် ပေႃးမၼ်းမီးငိုၼ်းၵေႃႈဢမ်ႇဢဝ် ပေႃးမၼ်းမီးၼႃႈၵၢၼ်ၵေႃႈဢမ်ႇဢဝ် ပေႃးဢၵျၢင်ႉမၼ်းလီၵေႃႈဢမ်ႇဢဝ် ပေႃးၼမ်ႉၸႂ်မၼ်းလီၵေႃႈဢမ်ႇဢဝ်ၼႆ လိူၵ်ႈလၢႆမဵဝ်း ႁႃႈမဵဝ်း။ ႁၢင်ႈလီႁေ မီးငိုၼ်းႁေ မီးပိင်ႇၺႃႇႁေ ဢၵျၢင်ႉလီႁေ ၼမ်ႉၸႂ်လီႁေ ႁႃႈမဵဝ်း။ ၵႃႈၼႆႉ ယူႇမႃးတႄႇဢသၢၵ်ႈ 15 16 17 18 မႃးယဝ်ႉၼႆႉ ပႆႇယွမ်း တိုၵ်ႉၽွင်းႁၢင်ႈလီ။ ပေႃးမွၵ်ႈ 19 ယိပ်းၶဝ်ႈၼႂ်း 20 ၼႆႉ ယွမ်းမႃးဢိတ်းၼိုင်ႈၶႃႈၼႆႉ။ ဢူဝ်ႈ ပေႃးမၼ်းႁၢင်ႈလီသေ ငိုၼ်းၼႆႉ မီးၵေႃႈဢမ်ႇပဵၼ်သင် ၸွႆႈၵၼ်ႁဵတ်း ၸွႆႈၵၼ်ႁႃလႆႈယူႇ ၼႆၼၼ်ႉၼေႃႈ။ ပေႃးမီးပိင်ႇၺႃႇႁေ ၼမ်ႉၸႂ်လီ ဢၵျၢင်ႉလီၵေႃႈ ပေႃးယဝ်ႉ ယွမ်းၵႂႃႇ ဢၼ်ၼိုင်ႈ။ ယဝ်ႉ ယူႇၵႂႃႇယူႇမႃး ၽႅဝ်မႃးထႅင်ႈ 22။ ဢူဝ်ႈ ပိင်ႇၺႃႇၼႆႉ မၼ်းလမ်ႇလွင်ႈ၊ ပေႃးႁၵ်ႉၵၼ်ၼႆ သွၼ်ၵၼ်ဢဝ်လႆႈယူႇၼႆ။ ပေႃးႁၢင်ႈလီ ၶဝ်ႈၵႅဝ်ႈၵၢင်ပိူၼ်ႈႁေ ဢၵျၢင်ႉလီ ၼမ်ႉၸႂ်လီၵေႃႈ ပေႃးယဝ်ႉၼႆ ၸင်ႇဝႃႈ ႁၢမ်ႈဝႃႈ ဝႃႈၸိူင်ႉၼၼ်ၼႃႇ။ ယဝ်ႉၵေႃႈၼႆ ပေႃးမီးမွၵ်ႈ 24 ၸိူင်ႉၼႆ ၵႃႈၼႆႉ သမ်ႉဝႃႈၸိူင်ႉၼႆ ဢၢႆႈ ၵူၼ်းၼႆႉ ႁၢင်ႈၽၢင်ၼႆႉ မၼ်းၵိၼ်ဢမ်ႇလႆႈ သမ်ႉဝႃႈၸိူင်ႉၼႆ။ ဢူဝ်ႈ ပေႃးၼႆၵေႃႈ ပေႃးမၼ်းမီးၼမ်ႉၸႂ်လီ ဢၵျၢင်ႉလီၵေႃႈ ပေႃး ၵိုတ်းလၢႆဢၼ်ၵူၺ်းဢႃႈ ၵိုတ်းသွင်ဢၼ်ၵူၺ်းဢႃႈ။ ယဝ်ႉ ယူႇၵႂႃႇယူႇမႃး ၽႅဝ်မႃး 25 ယိပ်းၶဝ်ႈ 26 ၵမ်းၼႆႉ ဢေႃႈ ဢၵျၢင်ႉၵေႃႈ မၼ်းပဵၼ်ႁၢင်ႈ ပေႃးမီးၼမ်ႉၸႂ်လီၵေႃႈ ပေႃး ၵူၼ်းၼမ်ႉၸႂ်လီၼႆႉ ဢၵျၢင်ႉလီၼႆႉ ႁဝ်းမႄးဢဝ်ၵၼ်လႆႈဢေႃႈ ပေႃးႁၵ်ႉၵၼ်ၼႆ ယွမ်းဝႃႈထႅင်ႈဢၼ် ၵိုတ်းဢၼ်ၼႆႉ ၼေႃႈ။ ယဝ်ႉၵေႃႈၼႆ ယူႇၵႂႃႇယူႇမႃး ၽႅဝ်မွၵ်ႈ 30 ၼႆႉလူး ၸမ်လီပူၼ်ႉၼေႃႈ။ ဢမ်ႇၸႂ်ႈလၢႆး ၵမ်းၼႆႉတႄႉ ပေႃးပဵၼ်ၵူၼ်းၵေႃႈ ဢဝ်တိၵ်းတိၵ်းလႃႈ။ မၢင် ၶိူဝ်းႁဝ်းၵေႃႈဢမ်ႇၸႂ်ႈ ၽႃႇသႃႇႁဝ်းၵေႃႈဢမ်ႇပဵၼ် မၢင်ၵႃႈပွင်ႇၵႃႈပဵၼ် မီးဢႃႈ မီးဢႃႈ မီးၼၼ်ႉ။ တႄႉဝႃႈ ၶုၵ်းၸႂ်လႆႈမိူၼ်ႁဝ်းၼုင်ႈ ၶူဝ်းသုင်ပုၼ်ႈလႆႈ ယုမ်ႉယၢႆႉသၢင်ႇတေႃႇ မေႃၵေႃႇပင်းၵဝ်ႈ ဢသၢၵ်ႈယဵမ်ႈၶဝ်ႈ 15 14 ၽၢင်တီႈသလွၼ်ႇ ၶၢဝ်းပွၼ်ႇ ဢၢႆႈၵူၼ်းလိူမ် ၽႂ်ၵေႃႈၶႂ်ႈယူႇဢိူမ်ႈပွင် ပႃႇၵူႇၶၼ်ႇထႃႇ မွၼ်းၼိူဝ်ႉယင်းႁွမ် ဢဝ်ၶူဝ်းပၢၼ်းၵိင်ႇလူင်မွင် ပင်းၵဝ်ႈမုင်းသထုင်းသွမ် ဝႃႈ။ ၸွင်ႇၵူၼ်းၼႂ်းလေႃးၵႃႉၼႆႉ ပေႃးမီးငိုၼ်းၶမ်းၵေႃႈ မႃႇၼငိုၼ်းၶမ်းတိုၼ်းမီး၊ ပေႃးမီးပိင်ႇၺႃႇၵေႃႈ မႃႇၼပိင်ႇၺႃႇ မီးဢႃႈ မီးဢႃႈ။ ပေႃးမီး ႁၢင်ႈၽၢင် မႃႇၼႁၢင်ႈၽၢင် ၸွင်ႇမီးဢႃႈ မီးဢႃႈ မီးဢႃႈ။ တီႈတႄႉမၼ်း ပေႃးၶဝ်ႁူႉတႄႉ ၵူၼ်းႁၢင်ႈလီၼႆႉ ယွၼ်ႉပိူဝ်ႈသင်လႄႈ ၶဝ်ႁၢင်ႈလီၼႆ ယွၼ်ႉပိူဝ်ႈမီးၸိူဝ်းႁဝ်း ၵူၼ်းႁၢင်ႈၸႃႉၼၼ်ႉလႄႈ ၶဝ်ႁၢင်ႈလီဝႆႉ။ ၸွင်ႇၸႂ်ႈ။ ယေႃးၵီႇၶဝ်ဝူၼ်ႉတူၺ်းလႄႈ ၵူၼ်းႁၢင်ႈလီၵေႃႉ ပေႃးမၼ်းယူႇၵူၺ်းမၼ်း ယူႇၼင်ႈၵူၺ်းမၼ်းၵေႃႉလဵဝ် ပေႃးၼႆၸိုင် မၼ်းႁၢင်ႈလီ ဢမ်ႇႁၢင်ႈလီ ၽႂ်ဢမ်ႇႁူႉလူး။ ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ ၵူၼ်းလႅၼ်ႈၶေႉၵၼ် ၵူၼ်းလႅၼ်ႈဢၼ်ၼၼ်ႉၼႆႉ ပေႃးလႅၼ်ႈၵေႃႉလဵဝ်ၼႆႉ မၼ်းဝႆးႁႃႉ ဢမ်ႇဝႆးႁႃႉၼႆ မၼ်းဢမ်ႇႁူႉလူး။ လႅၼ်ႈၶေႉၵၼ်သွင်ၵေႃႉ မၼ်းတွင်ႈတေႁူႉဝႃႈ ၵေႃႉလႅၼ်ႈဝႆး ၵေႃႉလႅၼ်ႈထိူင်း။ ၵူၼ်းႁၢင်ႈလီၵေႃႈ တေပဵၼ်ၼၼ်ၼႃႇ။ ပေႃးၶဝ်ယူႇၸွမ်းၵူၼ်းႁၢင်ႈၸႃႉ ၶဝ်ၸင်ႇဝႃႈ ၶဝ်ပဵၼ်ႁၢင်ႈလီ တီႈတႄႉၶဝ်လူဝ်ႇ တၢင်ႇၵျေးၸူးၸိူဝ်းၼၼ်ႉ ၵူၼ်းႁၢင်ႈၸႃႉၼႆႉၵေႃႈ တီႈတႄႉမၼ်း ၵေႃႈၵၢၼ်တၢင်ႇသမ်ႉ မီးမႃႇၼ မီးဢႃႈ မီးဢႃႈ မီးမႃႇၼ။ ၵေႃႈၼႆႉ မႃႇၼၼႆႉၼႆႉ ၵူၼ်းမီးငိုၼ်းၶမ်းၵေႃႈ မီးမႃႇၼငိုၼ်းၶမ်း၊ ၵူၼ်းမီးပိင်ႇၺႃႇၵေႃႈ မီးမႃႇၼပိင်ႇၺႃႇ၊ ၵူၼ်းမီးႁၢင်ႈၽၢင်ၵေႃႈ မီးမႃႇၼႁၢင်ႈၽၢင်၊ ၵူၼ်းမီးငိုၼ်းၶမ်းၵေႃႈယဝ်ႉ။ ၵူၼ်းၽၢၼ်သေၸွင်ႇမီး ၵႂၢမ်းပီးတၢၼ်ႇလွႆဢုၼ်ႇ ယႃႇႁႂ်ႈမၼ်းပဵၼ် ၼေႃႈ။ ၵူၼ်းၽၢၼ်သေၸွင်ႇမီး ၵႂၢမ်းပီးတၢၼ်ႇလွႆဢုၼ်ႇ ယႃႇႁႂ်ႈမၼ်းပဵၼ်ၼႆ ၸဝ်ႈၵဝ်ႇပဵၼ်ၵူၼ်းၽၢၼ်ၼႆ ၶိုၼ်းၵၢင်ႉပွၵ်ႈထီႇၵေႃႈ မီးငိုၼ်းမီးၶမ်းမႃးၼႆ လၢတ်ႈၵႂၢမ်းၶိုၼ်ႈၽႃႉၶိုၼ်ႈမွၵ်ႇၵႂႃႇ ပိူၼ်ႈဢဝ်ငိုၼ်းသိုင်ႇႁူဝ်ပိူၼ်ႈၼႆ ၸွင်ႇလီလၢတ်ႈဢႃႈ ဢမ်ႇလီလၢတ်ႈ။ ဢၼ်ၼႆႉတေလႆႈၽၢၵ်ႇ ၵူၼ်းမီးသေၸွင်ႇၽၢၼ် ၵႂၢမ်းဝၢၼ်တၢၼ်ႇၼမ်ႉဢွႆႈ ယႃႇႁႂ်ႈမၼ်းပဵၼ်ၼႆ ၵေႃႈၼႆ ၸဝ်ႈၵဝ်ႇ ၵၢမ်ႇၸႃႇမႃး ၵိုင်ႉၵၢင်ႉမႃးတူၵ်းသႂ်ႇ ဢဝ်ၽဝၸဝ်ႈၵဝ်ႇ ပၢႆးမၢၵ်ႈမီးႁဝ်းလူႉၵႂႃႇၼႆ ၵိုင်ႉၵၢင်ႉဢဝ်ၼႃႈႁဝ်း ယုပ်ႈယွမ်းၵႂႃႇၼႆ သမ်ႉပေႃး ဢူဝ်း ၼွင်ႉဢႃႈ ထတ်းၸႂ်တူၵ်းၵႂႃႇ မၼ်းၵေႃႈ တေဢမ်ႇလႆႈပဵၼ် တေဢမ်ႇလႆႈပဵၼ်။ တႄႇဝႃႈ ၵူၼ်းၼႆႉၼႆႉ ပေႃးမီးငိုၼ်းၶမ်းၵေႃႈ မၼ်းၶႂ်ႈမီးတၢၼ်ႇၼိုင်ႈ မၼ်းမီး မၼ်းတေၽၢၼ်ၼိုင်ႈဝၼ်းၼိုင်ႈ ၸွင်ႇၸႂ်ႈ။ ပိင်ႇၺႃႇမၼ်းၶႂ်ႈမေႃတၢၼ်ႇၼိုင်ႈ မၼ်းမေႃပဵၼ်ၶိုၼ်ႈၼိူဝ်ၼိူဝ်လၢဝ်ဢႃႈၶႃႈယဝ်ႉ။ ပေႃးမၼ်းတၢႆၵႂႃႇၸၢတ်ႈၼႆႉ ၸၢတ်ႈတေမႃး ၸွင်ႇလႆႈထွၼ်ဢဝ်ထႅင်ႈမႂ်ႇမႂ်ႇဢႃႈ လႆႈသွၼ်ထႅင်ႈမႂ်ႇမႂ်ႇၵူၺ်း ၸွင်ႇၸႂ်ႈ ဢမ်ႇၸႂ်ႈ။ ႁၢင်ႈၽၢင်ၵေႃႈယဝ်ႉ မၼ်းၶႂ်ႈႁၢင်ႈလီ ပေႃးၼၼ် ၼၢင်းၽီၵေႃႈ ပေႃးလိူဝ် 10 ပီၵႂႃႇ ၶိုၼ်းႁၢင်ႈၸႃႉၵူၺ်း ၸွင်ႇၸႂ်ႈ။ တႄႇဝႃႈ ႁၢင်ႈၽၢင်ႁဝ်းၼႆႉၼႆႉ ယေႃးၵီႇႁဝ်းၶဝ် မၼ်းမိူၼ်ၸိူင်ႉႁိုဝ်လႄႈၼႆ ၸၢတ်ႈပၢၼ်ၼၢင်းယိင်းၵေႃႈယဝ်ႉ ၸၢတ်ႈပၢၼ်ၵူၼ်းၸၢႆးၵေႃႈယဝ်ႉ ပေႃးဝႃႈ 15 တေႃႇထိုင် 25 ၼႆႉၼႆႉ မၼ်းမိူၼ်ၸိူင်ႉမၢၵ်ႇၼင် မိူၼ်ၸိူင်ႉမၢၵ်ႇပေႃႇလူင်းဢႃႈ။ မၢၵ်ႇပေႃႇလူင်းၼႆႉ ၵူၼ်းပိတ်ႉမီးၽၢႆႇ 11 ၵေႃႉ 11 ၵေႃႉၼႆႉ မႃးပွင်ႉမီး 22 ၵေႃႉၼႆႉ ႁိမ်ပေႃႇလူင်းၵၼ်လုၵ်ႈလဵဝ်ၼႆႉ ၵဝ်ၵေႃႈၵျိူၵ်ႈ မႂ်းၵေႃႈၵျိူၵ်ႈ ၵဝ်ၵေႃႈၵျိူၵ်ႈ မႂ်းၵေႃႈၵျိူၵ်ႈ ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ ၼၢင်းသၢဝ်တႄႉတႄႉ ပေႃးဢသၢၵ်ႈ 15 တေႃႇထိုင် 25 ၼႆႉ ဢူဝ်း ၵဝ်ၵေႃႈၶႂ်ႈလႆႈ မႂ်းၵေႃႈၶႂ်ႈလႆႈ ၵဝ်ၵေႃႈၸွမ်း မႂ်းၵေႃႈၸွမ်းဢႃႈ။ ယဝ်ႉ ပေႃးဢသၢၵ်ႈ 26 တေႃႇထိုင် 35 ၼႆႉ သမ်ႉမိူၼ်ႁိုဝ်လႃႇၼႆ မိူၼ်ၸိူင်ႉသွင်ဝၢႆး မိူၼ်ၸိူင်ႉမၢၵ်ႇၶိၼ်းလူင် ၶိုၼ်ႈႁႃႈၵေႃႉဝႆႉ ၵေႃႈလႆႈၵူၼ်းပိၼ်ႈၼေႃႈ။ ၶိၼ်းလူင်မီးႁႃႈၵေႃႉဝႆႉ မၼ်းၸႂ်ႈၵူၼ်းပိၼ်ႈမၼ်း။ မီးႁႃႈၵေႃႉဝႆႉ 26 တေႃႇထိုင် 35 ၼေႃႈ။ ၵႃႈၼႆႉယဝ်ႉ ပေႃးဝႃႈ 36 ဢေႃႈ ယေႃးၵီႇၶဝ် 8 မူင်းထူႉ ႁဝ်းလူဝ်ႇၶျႃႉတြႃးႁဝ်းယဝ်ႉ။ ႁႃႉ။ ၵႃႈၼႆႉ ပေႃးဝႃႈ 36 တေႃႇထိုင် 45 သမ်ႉမိူၼ်ႁိုဝ်ၼႆ မိူၼ်ၸိူင်ႉထႅၼ်ႇၼိတ်ႉ မိူၼ်ၸိူင်ႉမၢၵ်ႇၶွၼ်ႇၵႆႇ ၵိုတ်းသွင်ၵေႃႉ ႁိုဝ် ဢဝ်လႆႈမႃး ၵဝ်ပိုတ်ႉၸူးမၼ်း မႂ်းပိုတ်ႉၸူးၵဝ် ၵိုတ်းသွင်ၵေႃႉဝႆႉ ၼၼ်ႉၼႃႇ။ ယဝ်ႉ ပေႃးဢႃႇယုႁဝ်း 45 46 ၶိုၼ်ႈၵႂႃႇ မိူဝ်ႈမွၵ်ႈ 55 တႄႉ မိူၼ်ၸိူင်ႉမၢၵ်ႇၵွၵ်ႉဢႃႈ မၢၵ်ႇၵွၵ်ႉတီႈပိူၼ်ႈပၵ်းၶဝ်ႈၸွၵ်းၵႂႃႇ ဢၼ်ၼႆႉ ပဵၼ်ၶႂ်ႈလႆႈဝႃႈၼေႃႈ။ ၸၢတ်ႈပၢၼ်ၵူၼ်းႁဝ်းၼႆႉ မိူၼ်ၼင်ႇၵူႈၵေႃႉ ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ ၸဝ်ႈၵေႃးဝိတ မီး 34 ပဵၼ်ၶိတ်းလူင်းဢႃႈ သၢႆငၢႆဢမ်ႇပေႃးလီဢႃႈၼေႃႈ။ ထႅင်ႈ 2 ပီ တေပဵၼ်မၢၵ်ႇၶူၼ်ၵႆႇဢႃႈ။ တႄႇဝႃႈ မႃႇၼၼႆႉ ႁဝ်းမီးၵူႈၵေႃႉ။ ယႃႇဝႃႈၵူၼ်းၼႃႇ ၸွင်ႇၼင်ႇၼိဝ်ႉမိုဝ်းႁႃႈၼိဝ်ႉ တင်းမီးမႃႇၼ။ ၸဝ်ႈတေလၢတ်ႈၼႄၼႃႇ။ ၸဝ်ႈၶူးၼၼ်ႇတိယပၢင်လူင် မၼ်းတႅမ်ႈဝႆႉဝႃႈၸိူင်ႉႁိုဝ်ၼႆ ယႃႇယိူင်ႈမႃႇၼ ၸုမ်းၸႃႉၸိူဝ်းၶဝ်။ ၼိဝ်ႉပုၵ်းဝႃႈ သူတူၺ်းၵဝ်ၼႆႉ ပီးယႂ်ႇဢုၺ်ႉဝႆႉသေသူဢိူဝ်ႈ ၼႆ။ ၼႂ်းၼိဝ်ႉမိုဝ်းႁႃႈၼိဝ်ႉၼႆႉ ၼိဝ်ႉၼႆႉမၼ်းယႂ်ႇလိူဝ်ပိူၼ်ႈ မၼ်းၵေႃႈဢဝ်ၵုင်ႇမုၼ်တင်းပီးမၼ်းဝႃႈၼႆၼေႃႈ။ ၼိဝ်ႉပုၵ်းဝႃႈ သူတူၺ်းၵဝ်ၼႆႉ ပီးယႂ်ႇဢုၺ်ႉဝႆႉသေသူဢိူဝ်ႈ။ ၼိဝ်ႉၸီႉၵေႃႈ ၵဝ်ၵေႃႈဢမ်ႇငိူဝ်ႈလူး၊ ၸီႉၸူးသင်ပဵၼ်ၼၼ်ႉၼင်ႇၵဝ်ႇၼႆ ၵေႃႈႁဝ်းဢဝ်ၼႆႉၸီႉၼႆႉ မၼ်းၵေႃႈဝႃႈ မီးမႃႇၼႁင်းမၼ်းၵဝ်ႇ။ ၵေႃႈၼႆ ၼိဝ်ႉၵၢင်သေႃႇပဝ်ႇလၢတ်ႈၼႄၶဝ် ဢၼ်သုင်သေသူၼႆႉပဵၼ်ၵဝ်ႇ၊ မၼ်းၵေႃႈမီးမႃႇၼႁင်းမၼ်းၵဝ်ႇ။ ၵေႃႈၼႆသမ်ႉ ၼိဝ်ႉတၢမ်ၵေႃႈ ဢမ်ႇငဝ်ဢမ်ႇငႃႉ ၵဝ်ၼႆႉမၢၵ်ႈမီးၵျႃႉပိူၼ်ႈမူတ်းၼႆ ၶွင်ပေႃးပိူၼ်ႈႁွႆႈငိုၼ်းႁွႆႈၶမ်း ပိူၼ်ႈႁွႆႈၼိဝ်ႉၼႆ ဢမ်ႇၸႂ်ႈ။ မၼ်းၵေႃႈမီးမႃႇၼႁင်းမၼ်းၵဝ်ႇ။ ၼိဝ်ႉမိုဝ်းသီႇၼိဝ်ႉ ႁႃႈၼိဝ်ႉ။ ၼိဝ်ႉပုၵ်းဝႃႈ သူတူၺ်းၵဝ်ၼႆႉ ပီးယႂ်ႇဢူၺ်းဝႆႉသေသူဢိူဝ်ႈ။ ၼိဝ်ႉၸီႉဝႃႈ ၵဝ်ၵေႃႈဢမ်ႇငိူဝ်ႈလူး ၸီႉၸူးသင်ပဵၼ်ၼၼ်ႉၼင်ႇၵဝ်ႇ။ ၼိဝ်ႉၵၢင်သေႃႇပဝ်ႇလၢတ်ႈၼႄၶဝ် ဢၼ်သုင်သေသူၼႆႉပဵၼ်ၵဝ်။ ၼိဝ်ႉတၢမ်းၵေႃႈဢမ်ႇငဝ်ႈဢမ်ႇငႃႉ ၵဝ်ၼႆႉၸႃႉ မၢၵ်ႈမီးၸႃႉပိူၼ်ႈမူတ်း။ ၵမ်းၼႆႉ ၼိဝ်ႉၵွႆႈၼႆႉ တၢင်းၼႆႉၸွင်ႇပွင်ႇဢႃႈၼႃႇ၊ ပွင်ႇၼေႃႈ။ ၼိဝ်ႉၼႆႉႁွင်ႉၼိဝ်ႉဢႃႈၼေႃႈ။ ၼိဝ်ႉၵွႆႈၵေႃႈဢမ်ႇႁူတ်းဢမ်ႇၵူဝ် တႃႇလီၶႆႈၶူဝ်ဢၼ်သူလၢတ်ႈမႃး မိူဝ်ႈဝႆႈၽြႃးၵဝ်ယူႇၽၢႆႇၼႃႈသူဢိူဝ်ႈ။ မိူဝ်ႈဝႆႈၽြႃးၵဝ်မီးတၢင်းၼႃႈ ဝႃႈၼႆ ဝႃႈၼေႃႈ ၵုင်ႇမုၼ်မၼ်းၵေႃႈ မီးမႃႇၼႃႉၵေႃႈ ၼိဝ်ႉမိုဝ်းႁဝ်း။ ၸဝ်ႈၶႂ်ႈဝႃႈတႄႉၵေႃႈ တူဝ်ႁဝ်းၼႆႉ ႁဝ်းႁၢင်ႈၽၢင်လီ ႁဝ်းၼုမ်ႇလီ ႁဝ်းပီးလီ ႁဝ်းလဝ်းလီတၢၼ်ႇလႂ်ၵေႃႈ ပေႃးဝႃႈဢႃႇယုႁဝ်းယႂ်ႇမႃးၼႆ ထဝ်ႈႁႃႉ ဢမ်ႇထဝ်ႈႁႃႉ။ ၶၢဝ်းတၢင်းတႄႇ 15 တေႃႇထိုင် 25 ၶၢဝ်းတၢင်း 10 ပီၵူၺ်း။ ပေႃး 26 လိူဝ်မိူဝ်းၼိူဝ်ၵႂႃႇၼၼ်ႉၼႆ လၵ်ႉၶၼႃႇထဝ်ႈႁဝ်း ပေႃႇမႃး ဢမ်ႇပေႃႇမႃး။ တႄႇဝႃႈ ၵုၵ်ႉသလႆႈ မိူဝ်ႈဢၼ်ႁဝ်းၼုမ်ႇ ၶူဝ်းသုင်ပုၼ်ႉလၢႆး ယုမ်ႉယၢႆႉသင်တေႃႇ မေႃၵေႃႇပင်းၵဝ်ႈ ဢသၢၵ်ႈယဵမ်ႈၶဝ်ႈ 15 14 ၽၢင်တီႈသလွၼ်ႇ ၶဝ်ႈပွၼ်ႇငႃး သၢင်ႈႁၢႆးၶုၼ်လိူမ် ၽႂ်ၵေႃႈၶႂ်ႈယူႇဢိူမ်ႈပွင် ပႃႇၵူဝ်ႇၶၼ်ႇထႃႇ မွၼ်းၼိူဝ်ႉယၢင်းႁွမ် ဢဝ်ၶူဝ်းပၢၼ်းၵိင်ႇလူင်မွင် ပင်းၵဝ်ႈမုင်းသထုင်းသွမ် ၶီႈတဵမ်ႁိုင်သင် ၽိဝ်ၼင်ယၢၼ်လူင်းယၢမ်းၼႆႉ ဢမ်ႇႁိုင်သင် ၼင်ႁဝ်းယၢၼ်ႁႃႉ ဢမ်ႇယၢၼ်ႁႃႉ။ ၶီႈတဵမ်ႁိုင်သင် ၽိဝ်ၼင်ယၢၼ်လူင်းယဝ်ႉ ပေႃးမိူၼ်မႅဝ်းတူင်းဝူဝႃႈၼႆႉၼႃႇ ယဝ်ႉၸိုဝ်ႈၶဝ် ဝူၼ်ႉတူၺ်း ၼႃႈၽႂ်ၼႃႈမၼ်း မိူၼ်မႅဝ်းတူင်း မိူၼ်ဝူဝႃႈၼႆၼၼ်ႉ မၼ်းဢမ်ႇႁၢင်ႈလီလူး။ ၶီႈတဵမ်ႁိုင်သင် ၽိဝ်ၼင်ယၢၼ်လူင်းယဝ်ႉ ပေႃးမိူၼ်မႅဝ်းတူင်းဝူဝႃႈ သွင်တႃငိၼ်းမူဝ်း တူၺ်းဝူဝ်းမိူၼ်ၵႂၢႆး တူၺ်းၵႂၢႆးမိူၼ်မူ။ ၸိူင်ႉၵူၼ်းထဝ်ႈ တိုၵ်ႉၶႂ်ႈၵဝ်းထူၼ်ႈဝႃႈ တူၺ်းသူမိူၼ်ၵူၼ်းၼၼ်ႉႁဝ်းၼႆၵေႃႈ တိုၵ်ႉမီးၵေႃႈ ၸိူင်ႉၼၼ်ၵေႃႈ ဢဝ်မီးၼႃႇ။ တၢင်းတႃႈၶီႈလဵၵ်းၼႆႉ မီးဢႃႈ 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 မီးဢိူဝ်ႈ။ ပႆႇဝႃႈ ပီႈၼွင်ႉတၢင်းတႃႈၶီႈလဵၵ်း ဢဝ်ၸဝ်ႈၶဝ် ပီၵၢႆဢႃႇယု 60 တိုၵ်ႉၵႂႃႇၶိုၼ်ႈၶူၺ်ဝႆႉၼေႃႈၼႆ။ ဢဝ်ၸဝ်ႈၵေႃးဝိတလႃႇသဵဝ်ႈ မီးၼၼ်ႉ ပိူၼ်ႈႁွင်ႉဝႃႈ ၵဝ်းထူၼ်ႈၵူၼ်းထဝ်ႈၼႆၼေႃႈ။ ၶီႈတဵမ်ႁိုင်သင် ၽိဝ်ၼင်ယၢၼ်လူင်းယဝ်ႉ ပေႃးမိူၼ်မႅဝ်းတူင်းဝူဝႃႈ သွင်တႃငိၼ်းမူဝ်း တူၺ်းဝူဝ်းမိူၼ်ၵႂၢႆး တူၺ်းၵႂၢႆးမိူၼ်မူ သွင်ႁူငိၼ်းၼၵ်းၼႆ ႁူၵေႃႈၼၵ်းမႃးၼႆ။ မၢင်ပွၵ်ႈ ၼၢႆး မႄႈထဝ်ႈ ၸွင်ႇပေႃးလႆႈၵိၼ်သင် ၵဝ်ၵႂႃႇဢၢပ်ႇၼမ်ႉမႃးၼႆၵေႃႈ ဝႃႈၼၼ်ၼႃႇၼေႃႈ။ ၶဝ် သွင်ႁူငိၼ်းၼၵ်း ယိပ်းလၵ်းတၢင်းပႆၼႆႉ ႁဝ်းပႆသွင်ၶႃၼႆႉ မၼ်းလႆႈယိပ်းၶွၼ်ႉတဝ်ႉႁႂ်ႈပႆၼၼ်ႉၼႃႇ ပိူၼ်ႈဝႃႈ ယိပ်းလၵ်းတၢင်းပႆ ၼေႃႈ။ တူၺ်းဝူဝ်းမိူၼ်ၵႂၢႆး တူၺ်းၵႂၢႆးမိူၼ်မူ သွင်ႁူငိၼ်းၼၵ်း ယိပ်းလၵ်းတၢင်းပႆ သဵင်ဢႆပႃးတူတ်း ဝႃႈၼႆ ၵူၼ်းထဝ်ႈၼႆႉ ပေႃးတၢင်းၼိူဝ်ဢႆၵေႃႈ တၢင်းတႂ်ႈၵႆႉဢႆၸွမ်း မိူၼ်ၵၼ်ၽၢင်ႉဢေႃႈၼႃႇ ဝႃႈၼေႃႈ။ ၵူၼ်းထဝ်ႈဢႃႈၼႆႉ လင်ႇၵႃႇမၼ်းဝႃႈမႃးၸိူင်ႉၼႆ ယိပ်းလၵ်းတၢင်းပႆ သဵင်ဢႆပႃးတူတ်း ဢႅဝ်လင်မၼ်းၶူတ်း ႁဵဝ်ႇၵႅင်ယွင် ဢႅဝ်လင်သမ်ႉၶူတ်း ႁႂ်ႈသမ်ႉႁဵဝ်ႇသမ်ႉယွင် ဢႅဝ်လင်မၼ်းၶူတ်း ႁဵဝ်ႇၵႅင်ယွင် သုမ်ႇလၢင်ႇၼႆႉ ပေႃးဢႃႇယုမွၵ်ႈ 40 မႃးၼႆႉ ၼိူဝ်ႉႁဝ်းၼႆႉ ဢွၵ်ႇႁဵပ်းမႃး ၸွင်ႇမီးဢႃႈ မီးဢႃႈ ပဵၼ်ၸုမ်း ပဵၼ်ၸုမ်းၼႆႉ ဢႅဝ်လင်မၼ်းၶူတ်း ႁဵဝ်ႇၵႅင်ယွင် ၸုမ်ႇလၢင်ႇ ဢွၵ်ႇၼွၵ်ႈဢွၵ်ႇပၢင် ၵေႃႈ ပေႃးလႆႈၸႂ်ႉလူၺ်ႈၼႄသဵၼ်ႈတၢင်းၽၢႆႇ ႁဝ်းတေၵႂႃႇႁွင်ႈသုမ်ႇ တေၵႂႃႇႁွင်ႈၼမ်ႉၼႆႉ ၸႂ်ႉလုၵ်ႈၸႂ်ႉလၢၼ်ႁဝ်းၵႂႃႇ ပေႃးထဝ်ႈမႃး ဢၢႆႁႃးၵျၢင်ႇၵိၼ်မၢၵ်ႇၼႆၵေႃႈ မၼ်းႁိုဝ်တေငၢႆႈ ၶဵဝ်ႈၵေႃႈတူၵ်းလူၼ်ႇ ယဝ်ႉ ႁူဝ်မုၼ်မွၵ်ႇလဝ်းၼႆႉ ၶဵဝ်ႈၵေႃႈတူၵ်းလူၼ်ႇ ၶဵဝ်ႈဢမ်ႇမီး သမ်ႉၶႂ်ႈၵိၼ်မၢၵ်ႇမႆႉၼႆ ယၢပ်ႇႁႃႉ ဢမ်ႇယၢပ်ႇႁႃႉ ယၢပ်ႇဢိူဝ်ႈ ၸဝ်ႈၵႆႉႁၼ်ၼႃႇ တႆးၵေႃႉၶဝ်ၵေႃႈလႆႈဝႃႈ သြႃႇသမႃးၵေႃႈဝႃႈ ဢႃႇယုၵႆႉမီးမွၵ်ႈ 50 ၼႆ ၶဵဝ်ႈၼႆႉ မၼ်းမီးသိၵ်ႈ မၼ်းၶိုၼ်းဢွၵ်ႇဢဝ်မႂ်ႇမႂ်ႇၼၼ်ႉၼႃႇ ၶိုၼ်းသိုဝ်ႉဢၼ်မႂ်ႇမႃးသႂ်ႇ ႁၢင်ႈလီၼႃႇ။ ပေႃးယမ်ႉၼႆ မၼ်းႁတ်းဢဝ်တၢင်းၼႆႉယမ်ႉ ဢဝ်တၢင်းၼႃႈယမ်ႉဢဝ်ၼႆႉ ၼႆႉ သမ်ႉၶႂ်ႈၵိၼ်ဢၼ်ၵႅၼ်ႇလႃႈလၢႆ ၵႃႈၼႆႉ ဢၢႆႁႃၵျၢင်ႇၵိၼ်မၢၵ်ႇမၼ်းၼႆၵေႃႈ မၼ်းတေငၢႆႈ ၶဵဝ်ႈၵေႃႈတူၵ်းလူၼ်ႇ ၶဵဝ်ႈႁဝ်းဢမ်ႇမီးဢႃႈ။ ပေႃႈၸဝ်ႈႁဝ်းမိူဝ်ႈပႆႇသဵင်ႈ မၼ်းသဵင်ႈဢႃႈ မိူဝ်ႈ 2500 ပေႃႈၸဝ်ႈႁဝ်း ၸဝ်ႈႁဝ်းပဵၼ်ၸဝ်ႈႁေႃးတြႃးၼႆ ပေႃႈႁဝ်းဢမ်ႇတၼ်းႁၼ် ၶဵဝ်ႈသမ်ႉမီး သမ်ႉၶႂ်ႈၵိၼ်ၼင်ပွင်းဝႃႈ ယေႃးၵီႇၶဝ်ဝႃႈ ယၢပ်ႇႁႃႉ ဢမ်ႇယၢပ်ႇႁႃႉ ယၢပ်ႇဢိူဝ်ႈ။ ၵေႃႈၼႆ ပေႃးတေၵိၼ်ၼႆ မၼ်းတေႁဵတ်းႁိုဝ်လႃႇၼႆ မၼ်းဢဝ်ၼင်ပွင်းၼႆႉ မႃးသႂ်ႇၼႂ်းဢူင်မိုဝ်း ႁႂ်ႈမၼ်းၼူၼိတ်ႉၼူၼိတ်ႉ ပွင်းၽွင်ၼႆၵေႃႈ ပွၵ်ႈၶဝ်သူင်ႇဝႃႈ ၸဝ်ႈဝႃႈ ဢႃးလူဝ်း ပေႃးယၢပ်ႇတၢၼ်ႇၼၼ်ႉၵေႃႈ ဢမ်ႇၵိၼ်ၼႃႇ ပေႃးၼႆ မၼ်းသမ်ႉဝၢၼ်ၼႆၵေႃႈ ၼႆ မုၼ်ၸၢင်းဝႃႈၼႆဝႃႈ တႄႇဝႃႈ ပေႃးဝႃႈၶဵဝ်ႈႁဝ်းဢမ်ႇမီးယဝ်ႉၼႆ ႁဝ်းသမ်ႉၶႂ်ႈၵိၼ်မၢၵ်ႇမႆႉၼႆ တုၵ်ႉၶႃႉႁႃႉ ဢမ်ႇတုၵ်ႉၶႃႉႁႃႉ တုၵ်ႉၶႃႉ။ ၵေႃႈၼႆ ပီႈၼွင်ႉၶဝ် တႃႈၶီႈလဵၵ်း သမ်ႉလႆႈဝႃႈ ဢူဝ်း ၸဝ်ႈၵူၺ်းတႃႉ ပႆႇထဝ်ႈၼႃႇ မၼ်းဝႃႈၸိူင်ႉၼၼ် ၵိၼ်ဢဵင်ၵေႃႈ ပေႃးဢမ်ႇမီးၶဵဝ်ႈၼႆၵေႃႈ မၼ်းၵေႃႈၵိၼ်မၢၵ်ႇမႆႉလႆႈယူႇၼႆ မၢင်ၸိူဝ်းတေဝႃႈၸိူင်ႉၼၼ်။ ပေႃးဢမ်ႇယူႇ မိူဝ်းၶူဝ်ႈၵိၼ်မဵတ်ႉမၢၵ်ႇပၵ်းၼႆ မဵတ်ႉမၢၵ်ႇပၵ်းသမ်ႉ ၽႅပ်ႉၽႅပ်ႉ ဢမ်ႇၸႂ်ႈ။ ပေႃးဝႃႈမၼ်းမႃးတိူဝ်ႉၼမ်ႉလၢႆးၼႆ မိုၼ်ႇႁႃႉ ဢမ်ႇမိုၼ်ႇၼႃႇ။ ပေႃးမိုၼ်ႇၼႆ ပေႃးမႃးႁႃၵိၼ်ၼႆ ၵမ်းဢုလုၼ်ႈၵေႃႈ ၵႂႃႇတၢင်းၼႆႉ ဢုလုၼ်ႈဢွၵ်ႇတၢင်းၼွၵ်ႈ မၼ်းၸၢင်ႈၵိၼ်ၼႃႇ။ ၸိူဝ်းဢၼ်ယုမ်ႇၼၼ်ႉၵေႃႈ ၸဝ်ႈဝႃႈ ၶူဝ်ႈၵိၼ်လူၺ်ႈမဵတ်ႉမၢၵ်ႇပၵ်းၼႆႉ မၼ်းႁူႉၵမ်းလဵဝ်။ ဢၢႆႈႁႃႉ ၵႅမ်ၵိၼ်မၢၵ်ႇၼႆၵေႃႈ မၼ်းႁိုဝ်တေငၢႆႈ ၶဵဝ်ႈၵေႃႈတူၵ်းလူၼ်ႇ ၶဵဝ်ႈၵေႃႈတူၵ်းလူၼ်ႇယဝ်ႉ ႁူမူၼ်ႇမွၵ်ႇလဝ်းၼႆႉ ႁူႁဝ်းၼႆႉသမ်ႉ တဵင်ႇပူၵ်းၵျႃႇသၢၼ်ႇမႃးၼႃႇၼေႃႈ။ တဵင်ႇပူၵ်းၵျႃႇသၢၼ်ႇ ႁူၵေႃႈႁွၵ်ႇပၵ်းမွၵ်ႇမိူင်းၽီမႃးယဝ်ႉၼႆ။ တႄႇဝႃႈ တူဝ်ႁဝ်းၼႆႉ ယေႃးၵီႇႁဝ်းၶဝ် ႁဝ်းႁၵ်ႉ ႁဝ်းလုမ်းလႃး ႁဝ်းတူၺ်းထိုင် တၢင်းၵိၼ်ဢၼ်မီးႁႅင်း သိုဝ်ႉၵိၼ် ယႃႈယႃဢၼ်လီလီ သိုဝ်ႉသႂ်ႇပၼ်၊ ၶူဝ်းဢၼ်ၶႅမ်ႉၶႅမ်ႉ သိုဝ်ႉၼုင်ႈပၼ်၊ ငိုၼ်းၶမ်း သိုဝ်ႉႁွႆႈပၼ်။ ႁဝ်းလုမ်းလႃး ႁဝ်းတူၺ်းထိုင်မႃးတၢၼ်ႇၼၼ်ႉၵေႃႈၼႆ ပေႃးဝႃႈဢႃႇယုႁဝ်းယႂ်ႇမႃးၼႆ ဢမ်ႇၶႂ်ႈထဝ်ႈၼႆ ၸွင်ႇသမ်ႉထဝ်ႈဢႃႈ။ ဢမ်ႇၶႂ်ႈပဵၼ်ယေႃးၵႃႇၼႆ ၸွင်ႇသမ်ႉပဵၼ်ဢႃႈ။ ပေႃးၼႆ ႁဝ်းႁၵ်ႉမၼ်းတၢၼ်ႇႁိုဝ်ၵေႃႈ မၼ်းတေယၢၼ်ႁဝ်းႁႃႉ ယၢၼ်ႁဝ်းႁႃႉ ယၢၼ်ဢႃႈ။ မိူဝ်ႈပႆႇယၢၼ်ၼႆႉ ႁႂ်ႈမေႃၸႂ်ႉ ၼင်ႇႁိုဝ်တေမီးၽွၼ်းလီ ၼင်ႇႁိုဝ်တေမီးၵႃႈၶၼ်ၼၼ်ႉ ႁဝ်းသမ်ႉတေလႆႈမေႃၸႂ်ႉတူဝ်ႁဝ်း သမ်ႉတေလႆႈႁဵတ်းႁိုဝ်ၼႆ ဢွၼ်ၵၼ်ဝႃႈၸွမ်း ၵႃႇယတူဝ်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇႁဵတ်းထမ်ႇမ ၵႃႇယတူဝ်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇႁဵတ်းထမ်ႇမ ပွင်ႇဝႃႈ တေလႆႈယူႇၸွမ်းသိၼ် ၵိၼ်ၸွမ်းထမ်း ပွင်ႇဝႃႈ တေလႆႈႁဵတ်းၵၢၼ်တြႃး တေလႆႈမႃးၼင်ႈတြႃး တေလႆႈၼပ်ႉမၢၵ်ႇ တေလႆႈၼင်ႈၽႃႇဝၼႃႇၼႆ ပွင်ႇဝႃႈ တေလႆႈယူႇၸွမ်းသိၼ် ၵိၼ်ၸွမ်းထမ်းၼႆ ပွင်ႇဝႃႈ ၵႃႇယတူဝ်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇႁဵတ်းထမ်ႇမၼႆ ယဝ်ႉၵႂႃႇလၢႆဢၼ်ၼေႃႈ ႁႃႈဢၼ်။ ၵေႃႈၼႆ သမ်ႉၶိုၼ်းဢွၼ်ဝႃႈ သမ်ႉၸဝ်ႈထႅင်ႈ ၵႃႇယတူဝ်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇႁဵတ်းဝေႇယႃႇဝိတ်ႉသ ၵႃႇယတူဝ်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇႁဵတ်းဝေႇယႃႇဝိတ်ႉသ တေလႆႈႁဵတ်းၵေႃႈ တေလႆႈႁဵတ်းဝေႇယႃႇဝိတ်ႉသ။ ယေႃးၵီႇႁဝ်းၶဝ် ပွၵ်ႈဝၢႆႇသၢႆမိုဝ်း တၢင်းႁိူၼ်းတၢင်းယေးၵေႃႈလီ ယူႇသဝ်းၼႂ်းၵၢၼ်ၼႂ်းၵျွင်းၼႆႉၵေႃႈလီ ဢၼ်ႁဝ်းလုမ်းလႃး ပေႃႈမႄႈၸဝ်ႈသွင်ပႃးၼၼ်ႉၵေႃႈ ပဵၼ်ဝေႇယႃႇဝိတ်ႉၸၵုသူဝ်ႇယဝ်ႉ။ ၸွင်ႇၸႂ်ႈ။ ဢၼ်ၸူဝ်ႈဢၼ်ယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃးၼႆႉ ဢၼ်ပတ်းၼႂ်းဝၢင်းၵၢၼ်ဝၢင်းၵျွင်း ဢၼ်ပတ်းၸွမ်းထၢတ်ႈၸွမ်းၵွင်းမူးၸွမ်းၽြႃးၸိူဝ်းၼႆႉ ဢၼ်ၼႆႉၵေႃႈ ပဵၼ်ဝေႇယႃႇဝိတ်ႉၸၵုသူဝ်ႇယဝ်ႉ။ ၸွင်ႇၸႂ်ႈ။ ၵေႃႈၼႆ မိူၼ်ၸိူင်ႉဢၼ်မူႇၸုမ်းဝေႇယႃႇဝိတ်ႉၸၶဝ် ၶၢမ်ႇတႃလပ်းတႃၼွၼ်းသေလႄႈ မႃးလုမ်းလႃးၽြႃးပဵၼ်ၸဝ်ႈ မႃးလုမ်းလႃးသင်ႇၶႃႇၸဝ်ႈ မႃးလုမ်းလႃးၸိူဝ်းယေႃးၵီႇၶဝ် ၸိူဝ်းမႃးၶဝ်ႈၵၢၼ်တြႃးၼႆႉၼႆ ဢၼ်ၼႆႉၵေႃႈ ပဵၼ်ဝေႇယႃႇဝိတ်ႉၸၵုသူဝ်ႇယဝ်ႉ။ ပေႃးဢမ်ႇမီးပၢင်တြႃး ၵဝ်ၶႂ်ႈႁဵတ်းဝေႇယႃႇဝိတ်ႉၸပၢင်တြႃးၼႆ ၸွင်ႇတေၸၢင်ႈမႃး ဢမ်ႇၸၢင်ႈမႃးယဝ်ႉ။ မီးပၢင်တြႃး ၸဝ်ႈၵဝ်ႇသမ်ႉယူႇလီ သမ်ႉပဵၼ်ႁူဝ်တႅတ်ႈၽႃႈ ၼႃႈတႅတ်ႈမွၼ် မူၵ်းၽၢဝ်ႇ ၵဝ်ၶႂ်ႈႁဵတ်းဝေႇယႃႇဝိတ်ႉၸၼႆ ၸွင်ႇသမ်ႉတေၸၢင်ႈမႃး။ တႄႇဝႃႈ ၸဝ်ႈတေလၢတ်ႈၼႄ ပီႈၼွင်ႉၶဝ် ၸိုင်ႈတိူင်းမိူင်းတႃႈၶီႈလဵၵ်း ပေႃးမီးပၢင်တြႃး ႁဝ်းဢမ်ႇမႃးၼင်ႈတြႃးလႆႈ ႁႂ်ႈၶတ်းၸႂ်မႃးႁဵတ်းဝေႇယႃႇဝိတ်ႉၸလႆႈ။ ႁဝ်းဢမ်ႇမႃးႁဵတ်းဝေႇယႃႇဝိတ်ႉၸလႆႈ ႁႂ်ႈလႆႈၶတ်းၸႂ်မႃးထွမ်ႇတြႃးလႆႈၼႆ ၶႅမ်ႉႁႃႉ ဢမ်ႇၶႅမ်ႉႁႃႉ။ တႄႇဝႃႈ ႁဝ်းယူႇတီႈႁိူၼ်းတီႈယေး ဢၼ်ႁဝ်းလုမ်းလႃးပေႃႈမႄႈၸဝ်ႈသွင်ပႃးၼႆႉၵေႃႈ ပဵၼ်ၽြႃးသူႁဝ်း ပဵၼ်ၽြႃးႁဝ်းႁႃးဢႃႉ။ ၼၼ်ႉၵေႃႈ ပဵၼ်ဝေႇယႃႇဝိတ်ႉၸၵုသူဝ်ႇၼႆ။ တႄႇဝႃႈ ၵႃႇယတူဝ်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇႁဵတ်းဝေႇယႃႇဝိတ်ႉၸ။ ၵမ်းၼႆႉ ၵမ်းလိုၼ်းသုတ်းမၼ်း ၸႂ်ႁဝ်း ၵႂၢမ်းတႆးဝႃႈ ၼမ်ႉၵူတ်ႉၵူႈၵေး ၸၢႆးဢေးၵူတ်ႉၵူႈၵေႃႉ ဝႃႈႁိုဝ်ၵေႃႈ။ ၼမ်ႉၵူတ်ႉၵူႈၵေး ၼမ်ႉသၢႆၵူတ်ႉႁႃႉ ဢမ်ႇၵူတ်ႉႁႃႉ၊ ၼမ်ႉၶူင်းၵေႃႈၵူတ်ႉဢေႃႈ၊ ၼမ်ႉမႄႈၶွင်ၵေႃႈၵူတ်ႉဢေႃႈ၊ ၼမ်ႉၵူတ်ႉၵူႈၵေး ၸဵမ်ၸၢႆးၸဵမ်ဢေး ၸႂ်ၵူတ်ႉၵူႈၵေႃႉ။ ပႃးၸဵမ်ၵူၼ်းႁွင်းၵႂႃႇၵမ်းလဵဝ်။ ယွၼ်ႉပိူဝ်ႈသင် ၽြႃးပဵၼ်ၸဝ်ႈၵေႃႈဝႃႈၼႃႇ ပႃႇပသမိင်ႇ ရမတိ မၼေႃး ၼႆဝႃႈ ၽြႃးပဵၼ်ၸဝ်ႈၵေႃႈဝႃႈ ၸႂ်ႁဝ်းၼႆႉ မၼ်းမိုၼ်ႈမၵ်ႉ ႁၵ်ႉလႆႈလွမ်လီ ဢၵုသူဝ်ႇၵမ်ႇမၵုင်ႇဢႃႇယုင်ႇၼႆ ၽြႃးပဵၼ်ၸဝ်ႈၵေႃႈႁေႃးဝႆႉဢႃႈ။ ၸင်ႇဝႃႈ ၸႂ်သူၵဝ်ႁႃးၼႆႉၼႃႇ ယွၼ်ႉပိူဝ်ႈမၼ်းၵူတ်ႉလႄႈ မၢႆၼိုင်ႈ လတၽႅတ်ႈ ၸမ်ႈၼႃႈ လတ်း ႁဝ်းတေလႆႈလတ်း။ မၢႆသွင် ထတၽႅတ်ႈ ၸမ်ႈၼႃႈ ထတ်း ႁဝ်းတေလႆႈထတ်း။ မၢႆသၢမ် တတၽႅတ်ႈ ၸမ်ႈၼႃႈ တတ်း ႁဝ်းတေလႆႈတတ်း။ မၢႆသီႇ ၶတၽႅတ်ႈ ၸမ်ႈၼႃႈ ၶတ်း ႁဝ်းတေလႆႈၶတ်း။ မီးလၢႆမဵဝ်း၊ သီႇမဵဝ်းၼေႃႈ။ မၢႆၼိုင်ႈ လတၽႅတ်ႈ ၸမ်ႈၼႃႈ လတ်းၼႆႉ ၸႂ်ႁဝ်းၼႆႉ မၼ်းၵူတ်ႉၵႂႃႇတၢင်းဢၵုသူဝ်ႇ၊ မၼ်းၵူတ်ႉၵႂႃႇတၢင်းလွင်ႈလီ၊ မၼ်းၵူတ်ႉၵႂႃႇတၢင်းၵၢၼ်လီ ဢၵုသူဝ်ႇ ပႃႇပသမိင်ႇ ရမတိ မၼေႃး မၼ်းၵူတ်ႉၵႂႃႇတၢင်းလွင်ႈလီၼႆလႄႈၼႆႉ ႁဝ်းတေလႆႈလတ်းႁႂ်ႈမၼ်းသိုဝ်ႈမႃးၶိုၼ်း။ ၸင်ႇဝႃႈ မၢႆၼိုင်ႈ တေလႆႈလတ်းၸႂ်ႁဝ်း၊ တေလႆႈႁႅင်းၵေႃႈ တေလႆႈလတ်းၸႂ်ႁဝ်း။ ယဝ်ႉ ပေႃးဝႃႈလတ်းယဝ်ႉၼႆ ၵမ်းၼႆႉ ပေႃးႁဝ်းလတ်းမႃးႁႂ်ႈမၼ်းသိုဝ်ႈယဝ်ႉ မိူဝ်ႈလဵဝ် ၸႂ်ၵဝ်သိုဝ်ႈယဝ်ႉ ၸႂ်ၵဝ်ယူႇယဝ်ႉ ၸႂ်ၵဝ်ၶႅမ်ႉလႅပ်ႈယဝ်ႉ။ ၵူၺ်းၵႃႈ ဢၼ်မၼ်းၶႅမ်ႉလႅပ်ႈႁႃႉ ဢမ်ႇၶႅမ်ႉလႅပ်ႈႁႃႉ သိုဝ်ႈႁႃႉ ဢမ်ႇသိုဝ်ႈႁႃႉ ယူႇႁႃႉ ဢမ်ႇယူႇႁႃႉၼႆ တေလႆႈထတ်းသၢင်ၶိုၼ်း။ ထတၽႅတ်ႈ ၸမ်ႈၼႃႈ ထတ်း တေလႆႈၶိုၼ်းထတ်းတူၺ်း ၸႂ်ႁဝ်းဝူၼ်ႉၼၼ်ႉ ပွင်ႇၸႂ်ၼေႃႈ။ တေလႆႈထတ်း။ ပေႃးဝႃႈထတ်း မၼ်းပဵၼ်ၵုသူဝ်ႇႁႃႉ ဢၵုသူဝ်ႇ၊ မၼ်းပဵၼ်လွင်ႈလီႁႃႉ လွင်ႈဢမ်ႇလီ၊ မၼ်းပဵၼ်လွင်ႈမၢၼ်ႇမႅၼ်ႈႁႃႉ လွင်ႈဢမ်ႇမၢၼ်ႇမႅၼ်ႈႁႃႉၼႆ ႁဝ်းထတ်းသၢင်လီလီယဝ်ႉၼႆ ပေႃးမၼ်းမၢၼ်ႇမႅၼ်ႈ ပေႃးမၼ်းၸိုဝ်ႈၸႂ်ႈ ပေႃးမၼ်းပဵၼ်ၵုသူဝ်ႇ တႅပ်းတတ်းဢႃႉ။ တေႃႈၼႆႉၵႂႃႇ ၵေႃႈဢမ်ႇဝူၼ်ႉလွင်ႈဢမ်ႇလီယဝ်ႉ၊ တေႃႈၼႆႉၵႂႃႇ ၵေႃႈဢမ်ႇဝူၼ်ႉလွင်ႈဢၵုသူဝ်ႇ၊ တေႃႈၼႆႉၵႂႃႇ လွင်ႈၵဝ်ၵေႃႈဢမ်ႇၶႂ်ႈၸႂ်လွင်ႈဢၼ် တေတိုဝ်ႉၸၢတ်ႈပၢၼ်ပိူၼ်ႈယဝ်ႉၼႆ ႁဝ်းတႅပ်းတတ်းပႅတ်ႈ ၵေႃႈဢမ်ႇႁဵတ်းဢႃႈ ဢၵု ၵေႃႈဢမ်ႇဝူၼ်ႉဢဝ်လွင်ႈလီ ၵေႃႈဢမ်ႇဝူၼ်ႉဢဝ်ၸႂ်ဢၼ်ၶႅမ်ႉလႅပ်ႈ ၵေႃႈဢမ်ႇၵႅမ်ႇသင်ယဝ်ႉ ဢၼ်တေတိုဝ်ႉၶိုၵ်ႉပိူၼ်ႈ တိုဝ်ႉၶိုၵ်ႉၸၢတ်ႈပၢၼ်ပိူၼ်ႈၼႆ ႁဝ်းတေလႆႈတႅပ်းတတ်း တတၽႅတ်ႈ ၸမ်ႈၼႃႈ တတ်း ပွင်ႇၸႂ်ၼေႃႈ။ ယဝ်ႉၵေႃႈၼႆ ပေႃးဝႃႈႁဝ်းတႅပ်းတတ်းယဝ်ႉၼႆ ၵမ်းၼႆႉ ၶတၽႅတ်ႈ ၸမ်ႈၼႃႈ ၶတ်း ၼင်ႇႁိုဝ်မၼ်းတေသိုဝ်ႈ တႃႇသေႇ ၼင်ႇႁိုဝ်မၼ်း ဢၵုသူဝ်ႇႁဝ်းတေဢေႇ ၼင်ႇႁိုဝ်တေပဵၼ်ၵုသူဝ်ႇၼမ် ၼင်ႇႁိုဝ်တေဝူၼ်ႉၵႅမ်လွင်ႈ ၶိုၼ်ႈယႂ်ႇမႂ်ႇသုင် ၸၢတ်ႈပၢၼ်ၸဝ်ႈၵဝ်ႇၵေႃႈႁႂ်ႈၶိုၼ်ႈယႂ်ႇ ၸၢတ်ႈပၢၼ်ပိူၼ်ႈၵေႃႈႁႂ်ႈၶိုၼ်ႈယႂ်ႇ ၸၢတ်ႈပၢၼ်ၸဝ်ႈၵဝ်ႇၶိုၼ်ႈယႂ်ႇ ယႃႇႁႂ်ႈႁဵတ်းၸႂ်ၸၢတ်ႈပၢၼ်ပိူၼ်ႈတူၵ်းတႅမ်ႇ။ ပေႃးဝႃႈၸဝ်ႈၵဝ်ႇႁၢင်ႈလီ ယႃႇႁႂ်ႈႁဵတ်းႁႂ်ႈ ပေႃးဝႃႈပိူၼ်ႈလႆႈလူႉသုမ်း ပေႃးဝႃႈၸဝ်ႈၵဝ်ႇလႆႈၶိုၼ်ႈယႂ်ႇမႂ်ႇသုင် ယႃႇႁႂ်ႈလႆႈႁဵတ်းႁႂ်ႈ ပေႃးဝႃႈပိူၼ်ႈတူၵ်းတႅမ်ႇၼႆ ႁဝ်းလူဝ်ႇလႆႈၶတ်းၸႂ်ႁဵတ်းလွင်ႈမၢၼ်ႇမႅၼ်ႈ ၶတ်းၸႂ်ႁဵတ်းလွင်ႈသိုဝ်ႈသႂ် ၶတ်းၸႂ်ႁဵတ်းလွင်ႈသိုဝ်ႈသႂ်ၼႆ ပေႃးၼၼ် ၸႂ်သူၵဝ်ႁႃးၼႆတႄႉၵေႃႈ မၼ်းတေပဵၼ်ၸႂ်ၽြႃးတြႃး ပဵၼ်ၸႂ်ဢၼ်ၶႅမ်ႉလႅပ်ႈ ပဵၼ်ၸႂ်သိုဝ်ႈသႂ်ယူႇၼႆ ၶႅမ်ႉဢမ်ႇၶႅမ်ႉဢႃႈ။ တႄႇဝႃႈ မၢႆၼိုင်ႈ တေလႆႈလတ်း၊ မၢႆသွင် တေလႆႈထတ်း၊ မၢႆသၢမ် တေလႆႈတတ်း တႅပ်းတတ်း၊ မၢႆသီႇ တေလႆႈၶတ်း တေလႆႈၶတ်းၸႂ် တေလႆႈႁဵတ်းသင်ၵေႃႈ တႄႇဝႃႈၵေႃႈၼႆ ၵမ်းလိုၼ်းသုတ်း ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း မၼေႃးၸႂ်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇဝူၼ်ႉထမ်ႇမ မၼေႃးၸႂ်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်း ၵႂၢမ်းပဝ်ႇဝူၼ်ႉထမ်ႇမ။ ၸႂ်ႁဝ်းၼႆႉၼႆႉ မိူဝ်ႈမၼ်းပႆႇၶၢတ်ႇ မိူဝ်ႈႁဝ်းတိုၵ်ႉလဵဝ်လီပဵၼ်ၵူၼ်းယူႇၼၼ်ႉၼႆႉ ၼင်ႇႁိုဝ်မၼ်းတေမီးၽွၼ်းလီ ၼင်ႇႁိုဝ်မၼ်းတေမီးၵႃႈၶၼ်ၼၼ်ႉၼႆႉ ႁဝ်းတေလႆႈ လတ်းႁႂ်ႈမၼ်းသိုဝ်ႈ ထတ်းသၢင်ႁႂ်ႈမၼ်းပဵၼ်လွင်ႈလီ တႅပ်းတတ်းႁဵတ်းဢၼ်လီ ၶတ်းၸႂ်သီႇဝိတ်ႉဢၼ်လီၵႂႃႇၼႆႉ။ ပေႃးၼၼ်တႄႉၵေႃႈ ၸႂ်ႁဝ်းၼႆႉ မၼ်းတေမီးၵႃႈၶၼ်၊ ၸႂ်ႁဝ်းၼႆႉ မိူဝ်ႈႁဝ်းတိုၵ်ႉသိုပ်ႇယူႇၼႂ်းမိူင်းၵူၼ်းၼႆႉ မၼ်းတေမီးၽွၼ်းလီတႄႉတႄႉ။ ၸင်ႇဝႃႈ ၽြႃး ၸင်ႇဝႃႈ ပိူၼ်ႈဝႃႈၸိူင်ႉႁိုဝ်ၼႆ ၽြႃးပဵၼ်ၸဝ်ႈၵေႃႈဝႃႈ ၸဝ်ႈသြႃႇသုၶမ်းၵေႃႈႁေႃး သင်ဝႃႈႁဝ်းဢမ်ႇႁၼ်ပဵၼ်လူႉၼႆ ဢႃႇယုႁဝ်းယူႇပဵၼ် 120 ၵေႃႈ ဢမ်ႇမီးတီႈပွင်ႇသင်ဝႃႈ။ သင်ဝႃႈႁဝ်းႁၼ်ပဵၼ်လူႉၼႆ ဢႃႇယုႁဝ်းလႆႈယူႇ 1 ၸူဝ်ႈ 1 ဝၼ်း 1 မိၼိတ်ႉ 1 သၵၢၼ်ႉၼႆၵေႃႈ မီးၽွၼ်းလီယဝ်ႉ။ ပဵၼ်လူႉဢၼ်ဝႃႈၼႆႉ ႁၼ်ၶၼ်ႇထႃႇသၽေႃးတြႃးၼႂ်းတူဝ်ႁဝ်း ပဵၼ်ပဵၼ်လူႉလူႉ မၼ်းဢမ်ႇၵိုမ်းၼႆ ႁႂ်ႈႁဝ်းႁူႉသၽေႃး ဢၼိၸ်ႉၸ တုၵ်ႉၶ ဢၼတ်ႉတၼႆ ၽြႃးပဵၼ်ၸဝ်ႈၵေႃႈႁေႃးဝႆႉၸိူင်ႉၼၼ်။ လႄႈၵေႃႈၼႆ ႁဝ်းၶိုၼ်းၶုပ်ႉတူၺ်းတြႃးႁဝ်းၼေႃႈ။ တဵမ်ႁူ တႃႁဝ်းၼႆႉၼႆ ၼင်ႇႁိုဝ်မၼ်းတေမီးၽွၼ်းလီ ၼင်ႇႁိုဝ်မၼ်းတေမီးၵႃႈၶၼ် ႁဝ်းတေလႆႈႁဵတ်းၸိူင်ႉၼႆ ယေႃးၵီႇၶဝ်ႁူႉႁၢင်ႈႁူႉဢႃႈ။ သွင်ၶွၼ်တႃႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်းၵႂၢမ်းပဝ်ႇတူၺ်းထမ်ႇမ ၸႂ်ႈၼေႃႈ။ ၵေႃႈၼႆ ႁူႁဝ်း ၼင်ႇမၼ်းတေမီး ၽွၼ်းလီ ၼင်ႇမၼ်းတေမီးၵႃႈၶၼ်ၼၼ်ႉ သွင်ၶွၼ်ႁူႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်းၶွမ်းပဝ်ႇထွမ်ႇထမ်ႇမ တေလႆႈထွမ်ႇတြႃး။ ၶူႈၼင်ႁဝ်း သွင်ၶူႈၼင်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်းၶွမ်း ဢႃႇၼႃႇပႃႇၼ တေလႆႈတူၺ်းလူမ်းၶဝ်ႈလူမ်းဢွၵ်ႇ တူၺ်းသတိတြႃး။ သူပ်းႁဝ်း ႁူးလဵဝ်သူပ်းႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်းၶွမ်းပဝ်ႇ လၢတ်ႈထမ်ႇမ တေလႆႈလၢတ်ႈၵႂၢမ်းမၢၼ်ႇမႅၼ်ႈ သိုဝ်ႈၸႂ်လၢတ်ႈၵႂၢမ်းတြႃး။ တူဝ်ႁဝ်း ၵႃႇယတူဝ်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်းၶွမ်းပဝ်ႇ ႁဵတ်းထမ်ႇမ တေလႆႈယူႇၸွမ်းသိၼ် ၵိၼ်ၸွမ်းထမ်း။ ၵႃႇယတူဝ်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်းၶွမ်းပဝ်ႇ ႁဵတ်းဝေႇယႃႇဝိတ်ႉၸ လုမ်းလႃးပေႃႈမႄႈၸဝ်ႈသွင်ပႃးတီႈႁိူၼ်း လုမ်းလႃးၽြႃးတြႃးသင်ႇၶႃႇ လုမ်းလႃးဝေႇယႃႇဝိတ်ႉၸယေႃးၵီႇ လုမ်းလႃးဝတ်ႉဝႃးၽႃသိူဝ်ႇ ထၢတ်ႈၵွင်းမူး ဢၼ်ၼႆႉပဵၼ်ၵုသူဝ်ႇ။ ၵေႃႈၼႆ မၼေႃးၸႂ်ႁဝ်း ႁႂ်ႈမီးငဝ်း ႁႂ်ႈမၼ်းလဝ်းၶွမ်းပဝ်ႇ ဝူၼ်ႉထမ်ႇမ ၸႂ်ႁဝ်းၵေႃႈ တေလႆႈဝူၼ်ႉလွင်ႈၵုသူဝ်ႇ ၸႂ်ႁဝ်းၵေႃႈ တေလႆႈၵျၢမ်ႇလွင်ႈလီ တေလႆႈဝူၼ်ႉၶႆႈၸႂ်လွင်ႈလီ။ ဢၼ်ၼႆႉၸႂ်ႁဝ်း ႁဝ်းမေႃႁဵတ်းယဝ်ႉ။ ၵမ်းၼႆႉ ၸဝ်ႈတေၶိုၼ်း ယေႃးၵီႇၶဝ် သမ်ႉၶိုၼ်းဝူၼ်ႉတူၺ်းလီလီ ၼႂ်းၶၢဝ်းတၢင်း 10 ဝၼ်းၼႆႉ ပေႃးဝႃႈ ယေႃးၵီႇၶဝ် လုၵ်ႉသုၵ်ႈၼႃႈလၢင်ႉတႃယဝ်ႉၼႆ ၶိုၼ်ႈမႃးၼိူဝ်ထမ်ႇမရုင်ႇၼႆႉ တႃယေႃးၵီႇၶဝ် ၸွင်ႇႁၼ်ၽြႃးပဵၼ်ၸဝ်ႈ။ ပေႃးႁၼ်ၽြႃးပဵၼ်ၸဝ်ႈၼႆ တႃယေႃးၵီႇၶဝ်ၼႆႉ ၸွင်ႇလႆႈၵုသူဝ်ႇဢႃႈ။ ဢၼ်ၼႆႉဢၼ်ၼိုင်ႈ။ ယဝ်ႉၵေႃႈၼႆ 1 ဝၼ်းၼႆႉ ၸဝ်ႈၶဝ်ႁေႃးတြႃးပၼ် သွင်ၶိင်ႇ သွင်ၶိင်ႇ သွင်ၶၢဝ်း သွင်ၶၢဝ်း 2 ၸူဝ်ႈမူင်း။ ၵေႃႈၼႆ 1 ဝၼ်းၼႆႉ လႆႈထွမ်ႇတြႃး ၵူႈဝၼ်း ၵူႈဝၼ်း ပေႃးၼႆၸိုင် ႁူယေႃးၵီႇၶဝ် သမ်ႉၸွင်ႇမီးၵႃႈၶၼ်ၼႃႇ၊ ၸွင်ႇမီးၽွၼ်းလီဢႃႈ။ ၵေႃႈၼႆ သမ်ႉၶူးၼင်ယေႃးၵီႇၶဝ် ယေႃးၵီႇၶဝ် ၼင်ႈတြႃးၼႆႉ 4 မူင်းၶိုင်ႈ တေႃႇထိုင် 5 မူင်းၶိုင်ႈ၊ 7 မူင်း တေႃႇ 8 မူင်း၊ 9 မူင်း တေႃႇ 10 မူင်း၊ 3 မူင်း တေႃႇ 4 မူင်း၊ 5 မူင်း တေႃႇ 6 မူင်း၊ ၵၢင်ၶမ်ႈ တေႃႇထိုင် 9 မူင်း။ 1 ဝၼ်း ႁူၵ်းၶၢဝ်း ႁူၵ်းၶၢဝ်းၼႆႉ ယေႃးၵီႇၶဝ် ဢဝ်ၸႂ်မႃးဝႆႉတီႈႁူးၶူႈၼင် လူမ်းၶဝ်ႈ တူၺ်းလူမ်းၶဝ်ႈလူမ်းဢွၵ်ႇ ႁဵတ်းဢႃႇၼႃႇပႃႇၼသတိ ပေႃးၼႆၵေႃႈ ၶူးၼင်ယေႃးၵီႇၶဝ် ၸွင်ႇလႆႈၵုသူဝ်ႇဢႃႈ၊ ၸွင်ႇမီးၵႃႈၶၼ်ၼႃႇ၊ ၸွင်ႇမီးၽွၼ်းလီဢႃႈ။ သူပ်းယေႃးၵီႇၶဝ်ၵေႃႈ တေပဵၼ်ၼၼ်၊ သူပ်းယေႃးၵီႇၶဝ်ၵေႃႈ ပေႃးလႆႈလုၵ်ႉမႃးၼႆၵေႃႈ ဝႆႈၽြႃး သူင်ႇမဵတ်ႉတႃႇ သႅၵ်ႇၽေၵုသူဝ်ႇ။ သူပ်းၵေႃႈ လၢတ်ႈၵႂၢမ်းလွင်ႈလီ လၢတ်ႈၵႂၢမ်းၽြႃးတြႃး တင်းဝၼ်းတင်းဝၼ်း ၼႂ်းၶၢဝ်းတၢင်း 10 ဝၼ်းၼႆႉၼႆ သူပ်းယေႃးၵီႇၶဝ် ၸွင်ႇမီးၵႃႈၶၼ်၊ ၸွင်ႇလႆႈၵုသူဝ်ႇ။ တူဝ်ယေႃးၵီႇၶဝ်ၵေႃႈ သမ်ႉမႃးၵျၢင်ႉၵမ်သိၼ်ၵဝ်ႈပႃး ၸဵဝ်းသမ်ႉမႃးၼင်ႈတြႃး သမ်ႉလုမ်းလႃးဝတ်ႉဝႃးၽႃသိူဝ်ႇ ထၢတ်ႈၵွင်းမူး ပတ်းပတ်းၽဵဝ်ႈၽဵဝ်ႈ ၵူႈသၢမ်သႅၼ်းပိူင်။ ဢၼ်ၼၼ်ႉၵေႃႈ ပဵၼ်ဝေႇယႃႇဝိတ်ႉၸၵုသူဝ်ႇ။ တူဝ်ယေႃးၵီႇၶဝ်ၵေႃႈ မီးၵႃႈၶၼ်၊ တူဝ်ဝေႇယႃႇဝိတ်ႉၸၶဝ်ၵေႃႈ မီးၵႃႈၶၼ်။ ၵမ်းၼႆႉ ၸႂ်ႁဝ်းၼႆႉ ၸႂ်ႁဝ်းၵေႃႈ ႁဝ်းဢမ်ႇပၼ်မၼ်းဝၢင်းဝိူဝ်ႈ၊ ဢဝ်ၸႂ်မႃးဝႆႉတီႈႁူးၶူႈၼင် ႁႂ်ႈလႆႈတူၺ်းလူမ်းၶဝ်ႈလူမ်းဢွၵ်ႇ၊ ဢဝ်သတိသေလႄႈ မႃးထိင်းၸႂ်ႁဝ်းဝႆႉ၊ ဢမ်ႇပၼ်ၵႂႃႇဝူၼ်ႉလွင်ႈလီ၊ ဢမ်ႇပၼ်ၵႂႃႇဝူၼ်ႉလွင်ႈဢၵုသူဝ်ႇ၊ ဢမ်ႇပၼ်ၵႂႃႇဝူၼ်ႉလွင်ႈတၢင်းႁၢႆႉတၢင်းၸႃႉၼိူဝ်ပိူၼ်ႈၼႆၵေႃႈ ၸႂ်ယေႃးၵီႇၶဝ် ၼႂ်းၶၢဝ်းတၢင်း 10 ဝၼ်းၼႆႉၼႆႉ မီးၵႃႈၶၼ်ႁႃႉ မီးၵႃႈၶၼ်ႁႃႉ၊ မီးၽွၼ်းလီႁႃႉ မီးၽွၼ်းလီႁႃႉ။ ပေႃးၼႆ ၼႂ်းၶၢဝ်းတၢင်း 10 ဝၼ်းၼႆႉ ၸဵမ်တႃ ႁူ ၶူႈၼင် သူပ်း တူဝ် ၸႂ် ၼႂ်းႁူၵ်းပိူင်ၼႆႉ ပေႃးၼႆၸိုင် ပဵၼ်ၵုသူဝ်ႇတင်းသဵင်ႈသဵင်ႈယဝ်ႉ။ ယေႃးၵီႇၶဝ် မႃးၶဝ်ႈပၢင်တြႃးၼႆႉ ၸွင်ႇမၼ်းသုမ်းမႃး၊ ၸွင်ႇၶႂ်ႈပၢႆႈမိူဝ်း။ ၸိူင်ႉတၵ်ႉသဵင်တၢင်းလင် တေၶႂ်ႈမိူဝ်းဢႃႈတေႃႈ။ တွင်းဝႃႈ မိူဝ်ႈၼႆႉၼႆႉ ၵုသူဝ်ႇၼမ်ႉတွၼ်းၽွၼ်းပၢင်ႇမၼ်းယႂ်ႇယဝ်ႉ။ ႁူဝ်ၶေႃႈတြႃးဝႃႈ ႁၵ်ႉမၼ်းၼႃႇၵေႃႈ တေႃႇလႆႈယႃႇ။ တူဝ်ၶၼ်ႇထႃႇတူဝ်ႁဝ်းၼႆႉ ၸဵမ်ႁူ တဵမ်တႃ တဵမ်ၶူႈၼင် တဵမ်သူပ်း တဵမ်တူဝ် တဵမ်ၸႂ် ႁဝ်းလုမ်းလႃး ႁဝ်းတူၺ်းထိုင်မၼ်းတႃႇၼၼ်ႉၵေႃႈ ပေႃးဢႃႇယုႁဝ်းယႂ်ႇမႃးၼႆႉ မၼ်းတေယၢၼ်ႁဝ်းႁၢင်ႈ ယၢၼ်ႁဝ်းႁႃႉ ယၢၼ်ႁဝ်းၵႂႃႇ။ မိူဝ်ႈပႆႇယၢၼ်ၼႆႉ ႁႂ်ႈမေႃၸႂ်ႉ၊ တႃတေလႆႈႁဵတ်းႁိုဝ်ၸႂ်ႉ၊ ႁူတေလႆႈႁဵတ်းႁိုဝ်ၸႂ်ႉ၊ ၶူႈၼင်တေလႆႈႁဵတ်းႁိုဝ်ၸႂ်ႉ၊ သူပ်းတေလႆႈႁဵတ်းႁိုဝ်ၸႂ်ႉ၊ တူဝ်တေလႆႈႁဵတ်းႁိုဝ်ၸႂ်ႉ၊ ၸႂ်ႁဝ်းတေလႆႈႁဵတ်းႁိုဝ်ၸႂ်ႉၼႆၵေႃႈ ၸဝ်ႈၵေႃႈ သပ်းလႅင်းမူတ်းယဝ်ႉ။ တႄႇဝႃႈ မိူဝ်ႈၼႆႉ ၶၢဝ်းယၢမ်းႁဝ်းၵေႃႈ တဵမ်ထူၼ်ႈၵႂႃႇယဝ်ႉလႄႈ ၸဝ်ႈလႆႈမႃးမဵတ်ႉတႃႇတြႃး ၸိုဝ်ႈႁူဝ်ၶေႃႈတြႃးဝႃႈ ႁၵ်ႉမၼ်းၼႃႇၵေႃႈ တေႃႇလႆႈယၢၼ်၊ မိူဝ်ႈပႆႇယၢၼ်ၼႆႉ ႁႂ်ႈမေႃၸႂ်ႉၼႆ ႁႂ်ႈမေႃၵၼ်ၸႂ်ႉသေလႄႈ သင်ဝႃႈၸဝ်ႈႁေႃးၵႂႃႇလၢတ်ႈၵႂႃႇၼႆ မၼ်းမီးၵႂႃႇတီႈၽိတ်းတီႈပိူင်ႈ တီႈႁိူင်ႈတီႈၵိူင်း မီးပႃးၵႂၢမ်းလိူင်ႇၶတ်းႁူသူ ဢၼ်ပဵၼ်ယေႃးၵီႇ သင်ႇၶႃႇၸဝ်ႈ သပီႇၸဝ်ႈၼွင်ႉၶဝ်လႄႈသင် ဢိၵ်ႇပႃးလူၺ်ႈ ယေႃးၵီႇပွၵ်ႈၵူၼ်းၸၢႆးၶဝ် တၵႃႇပီႈဢၢႆႈပီႈ တၵႃႇပီႈဢၢႆႈၼွင်ႉၸၢႆးၶဝ်လႄႈသင် ႁူမ်ႈလူၺ်ႈ ယေႃးၵီႇၼၢင်းယိင်း ႁူမ်ႈလူၺ်ႈ တၵႃႇပီႈဢၢႆႈပီႈ ၼွင်ႉယိင်းၼွင်ႉသၢဝ်ၶဝ် မႄႈဢွၵ်ႇၶဝ် သိုဝ်ႉမႃးထွမ်ႇတြႃးၼႆၵေႃႈ ဝၢင်းၶႂၢင်းပၼ်ႁဝ်းၸဝ်ႈသေၵမ်း။ ယၢမ်းလဵဝ် တေလၢတ်ႈၵႂႃႇယၢဝ်းယၢဝ်း လၢတ်ႈၵႂႃႇၶၢဝ်းမၼ်းႁိုင်ၵေႃႈ ၵူဝ်တြႃးဢမ်ႇၶဝ်ႈႁူ ၵူဝ်ဢမ်ႇၶဝ်ႈတႃ ၶႂ်ႈငဝ်ႈၼွၼ်းၼႆၼေႃႈ။ ႁဝ်းတေယွၼ်းၶျႃႉတြႃးတီႈၼႆႈၵွၼ်ႇ ပေႃးၶမ်ႈႁိုဝ် ၸဝ်ႈတေၵႂႃႇၶိုၼ်းႁေႃးပၼ်ထႅင်ႈၼႆ ၸွင်ႇၼင်ႇမိူဝ်ႈတၼ်းဝၼ်းမိူဝ်ႈၼႆႉ ဢၼ်ၸဝ်ႈတႃႇၼႃႉၶဝ် လႆႈမႃးလူႇမႃးတၢၼ်း ၶဝ်ႈၼမ်ႉသွမ်းပၢၼ်းလႄႈသင် လႆႈမႃးလူႇတၢၼ်း ထမ်ႇမပူႇၸႃႇလႄႈသင် လႆႈၸိုဝ်ႈတႃႇၼၵုသူဝ်ႇႁူဝ်သေတၼႃႇ ဢၼ်ယေႃးၵီႇ ဢၼ်ဝေႇယႃႇဝိတ်ႉၸၶဝ် လႆႈမႃးလုမ်းလႃးၽြႃးပဵၼ်ၸဝ်ႈ လႆႈမႃးလုမ်းလႃးသင်ႇၶႃႇၸဝ်ႈ လႆႈမႃးလုမ်းလႃးယေႃးၵီႇ ၸိူဝ်းမႃးၶဝ်ႈၵၢၼ်တြႃး လႆႈၸိုဝ်ႈဝေႇယႃႇဝိတ်ႉၸၵုသူဝ်ႇႁူဝ်သေတၼႃႇ။ ဢၼ်ယေႃးၵီႇၶဝ် လႆႈမႃးပႂ်ႉပႃး သိၼ်ထမ်းသီႇလၵဝ်ႈပႃးၼႆႉ လႆႈၸိုဝ်ႈ သီႇလ ၵုသူဝ်ႇ ၸေႇတၼႃႇ။ ဢၼ်ယေႃးၵီႇၶဝ် ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈ လႆႈမႃးထွမ်ႇတြႃး တြႃးၼႆႉသမ်ႉ လႆႈၸိုဝ်ႈ ထမ်ႇမသဝၼ ၵုသူဝ်ႇ ၸေႇတၼႃႇ။ ဢၼ်ၸဝ်ႈလႆႈမႃးမဵတ်ႉတႃႇတြႃးသမ်ႉ လႆႈၸိုဝ်ႈ ထမ်ႇမသဝၼ ထမ်ႇမတေႇသၼႃႇ ၵုသူဝ်ႇ ၸေႇတၼႃႇ။ သမ်ႉၼင်ႇ ၵုသူဝ်ႇ ၸေႇတၼႃႇ သူၵေႃႈ တင်းမူတ်းတင်းသဵင်ႈ လႆႈသၢင်ႈမိူဝ်ႈတၼ်းဝၼ်းမိူဝ်ႈၼႆႉ လုၵ်ႉဢဝ်ယၢမ်းလႆႈၵႂႃႇ ဝၼ်းတၢင်းမိူဝ်းၼႃႈ ႁႂ်ႈယေႃးၵီႇ ၸဝ်ႈၸေႇတၼႃႇ ၸဝ်ႈတႃႇၼ ၸဝ်ႈဝေႇဝိၸႃႇၶဝ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ႁႂ်ႈလႆႈလွတ်ႈၸၢင်ႈၵၢင်ႈသေ ပဵၼ်လူင်ၵူႈမဵဝ်းမဵဝ်း ဢၼ်လႆႈၵူႈမဵဝ်းမဵဝ်းသေ လုၵ်ႉဢဝ်ယၢမ်းလႆႈၵႂႃႇ ဝၼ်းတၢင်းမိူဝ်းၼႃႈ ႁႂ်ႈယေႃးၵီႇ ၸဝ်ႈၸေႇတၼႃႇ ၸဝ်ႈတႃႇၼ ၸဝ်ႈဝေႇဝိၸႃႇၶဝ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ႁႂ်ႈလႆႈၸဵဝ်းလီၸဵဝ်းပဵၼ် ၸဵဝ်းၵၼ်ၸဵဝ်းယဵၼ် ဢိတ်ႉတသုၶ မျႃးမျႃးပွင် ပိတုပၢၼ်ႇပၢၼ်ၵူၼ်း ယၢမ်းလဵဝ် ၸိူဝ်းၼႆႉ ၸႃႉၵႂႃႇ ၸႃႉၵႂႃႇ။ ၶႂ်ႈၸႂ်လႆႈ ၽူႈပေႃးၸိုဝ်ႈ ထူဝ်းသူဝ်း သေႇၼႃႇ သတ်ႉတႃႇတြႃး ယေႃးၵီႇ ၶိၼႃႇၸၢႆးၶဝ် တင်းမူတ်းတင်းသဵင်ႈ မီးၵႂၢမ်းၸႃႇၵမႃး ၶိုင်ထိုင်ဝႃႈ နိဗ္ဗာနဿ ပစ္စယော ႁောတု၊ နိဗ္ဗာနဿ ပစ္စယော ႁောတု။ သူးၵေႃႈ ပဵၼ်ပိတ်ႉၸႄး ပမႃႇ ထွင်ႇမျွင်ႈ မႂ်ႇယၢင်ႇမႃး သင်ႇၶႃႇ သူဝၼ်း ၵႂၢမ်းငၢၼ်းၵိုင်ႇ တူဝ်ဝႃႈ ႁူဝ်ၸီႇၵူဝ်း ၸူးလႄႈ ထိုင်ယိင်ႈ တင်းတိၼ်ၸဵမ်ယိင်ႈ လေႃးၸႂ်ၸဵမ်ၼႆႉ လူင်းၼႃႈတွင်း ယၢမ်းလဵဝ် ပယုင်ႇမိုဝ်းလမ် ၶိုၼ်ႈတမ်းဢူဝ်ႈတၢႆ တေႃႇလေႃးၵုတ်ႉတရႃႇ ဝဵင်းၶမ်းၼင်ႇၵႃႈ ၸဝ်ႈထမ်းသုမႃႇ ယွၼ်းပုၼ်ႈ ၵူႈပဵၼ်ၵူၼ်းတႆး ဢႃးလူင်း ၸူးထိုင်ၶၼ်သုင် လိူမ်ၸၢင်ႇ ဝဵင်းယၼ်ႇယၢင်ႇ ၸူဝ်ႈၵွင် ပေႃးဝၢင်းၸဵမ်ၵဵၼ်ႇ ၸမ်ယေႃးၸဵမ်ၶိူဝ်း ယႃႉယမ်ၶဝ်ႈပၢၼ်ၵၢင်ႈ ယၢၼ်ႇသႅၼ်ႇ ပေသၼ်ႇၼႆႉ ၸိူဝ်းဝႆႉတူဝ် ပေတူဝ် ယိင်းၸၢႆး ၸိူဝ်းဝႆႉသၼ်ႇၼႆႉ ၵႄႈမိူင်းၵူၼ်း မိူဝ်ႈလူၼ်ႉထိုင်ပျေႃႇယဝ်ႉ ၵူဝ်ၶမ်းမိူင်းယၢၼ် ၵမ်းၼႆႉ မီးပၼ်ႁႂ်ႈပီႈၼိူဝ်ၸဝ်ႈၼင်ႇၼၼ် ဝူင်းပၢႆၸွမ်ၸီႇၵူင်း တီႈၶၢၼ်းယၢၼ် ၸဝ်ႈၵေႃႈ မိူဝ်းၸူမ်းသူင်ႇ ၵႂၢင်ႈလႃႈၵုင်ႇမိူင်း ၼိပုတ်ႉတၶေႇမတေႃး ၸွမ်းၼင်ႇ ယေႃးၵီႇ ၸဝ်ႈသေႇၼႃႇ ၸဝ်ႈတႃႇၼ ၸဝ်ႈဝေႇဝိၸႃႇၶဝ် သင်တိူင်းမိူင်းတႃႈၶီႈလဵၵ်း တင်းမူတ်းတင်းသဵင်ႈ လႄႈ မႄႈၵၢၼ်တႃႇၼ သီႇလ ၽႃႇဝၼႃႇ မိူဝ်ႈတၼ်းဝၼ်းမိူဝ်ႈၼႆႉ ၽွၼ်းလီၵုသူဝ်ႇမၼ်း တင်းမူတ်းတင်းသဵင်ႈ ပေႃးဝႃႈ ၸႂ်ႁဝ်းပလၢင်ႇသုတ်းလႆႈ ယိၼ်းထွမ်ႇတြႃး တေႃႇၵမ်ႇမတႃႇပဵၼ်ၸဝ်ႈ တီႈၵႅပ်ႈၼိုင်ႈပုင်ႈၼိုင်ႈၵႃႇထႃႇ ၼင်ႇၵႃႈမိမိလူဝ်ႇယႃႇသၼ်ႇတႃႇ ႁၢင်ႈပႆႇဢၢင်ႈမၼ်း ၸဵဝ်းတၼ်းလႆႈငၢႆႈ ဢဝ်ပၼ်မၼ်း တထဝ်ႈငၢႆႈ ယႃႇၵိလေႇသႃႇ ဢႅင်ႇပႃးပၢင်ႇၵွင်ႈ ယႃႇလႆႈၶိုၼ်ႈၼႂ်းတွင်ႉၵေႃႉၼႆႉၶႆႈ ၵႆႉသိုဝ်ႈသႃႇတိ သလႃႇပျႃႇတိ မရၼ ယူႇတႅင်ႈသူး ၸူဝ်ႈလႆႈၸႂ်လႆႈပဝ်ႇ သေလႄႈ ၸူဝ်ႈလႆႈသိမ်းၸႃႇလင်မိူဝ်း ဢဝ်မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇၼႃႇယုင်ႇတီႈ ၵူႈၶဝ်ပွႆး ဢွၼ်ၽွမ်ႉၵၼ်ႁွတ်ႈႁဵင်း မႄႈဝဵင်းၼိပ်ႉပၢၼ်ႇ မျၢတ်ႈလိူမ်သိူဝ်း ပုၼ်ႈတႃႇယေႃးၵီႇ ၸဝ်ႈသေႇတၼႃႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸႃႇ တြႃးထမ်ႇမ ပရိသၼပွင် သူတော်ကောင်း ၸဝ်ႈၵူၼ်းလီတင်းလၢႆၶဝ်ၼေႃႈ။